မႂ်ႇသုင်ၶႃႈ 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 ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်းၶႃႈၼေႃႈ။ မိူဝ်ႈၼႆႉ ဝၼ်းထီႉ 15 ဝၼ်းထီႉ 15 11 လိူၼ် 2018 မိူဝ်ႈၽုၵ်ႈၼႆႉ တေမီးသထေးပေႃႇထႅင်ႈဢႃႈ။ ဝၼ်းထီႉ 16 ဝၼ်းထီႉ 1 ၼႆႉ မီးသထေးၵိူတ်ႇ ၽႂ်တေၵိူတ်ႇပဵၼ်သထေး သထေးတေပဵၼ်ၽႂ်ၼႃႇ ၵေႃႈ ၸၢမ်းတူၺ်းၼႃႇ ၸၢမ်းတူၺ်း သိုဝ်ႉႁူၺ်ရတ်ႉထပၢၼ်းၼႃႇ သိုဝ်ႉႁူၺ်ရတ်ႉထပၢၼ်း သိုဝ်ႉၸၢမ်းတူၺ်း သူးတွင်းႁႂ်ႈၸူၵ်ႈလီၼႃႇ ၵူႈၵေႃႉၵူႈၵူၼ်းၶႃႈ။ 09428367956 ဢမ်ႇလီၶႃႈ ဢမ်ႇလီ။ 6776 ၼႆႉ ဢမ်ႇလီ ဢဝ်ပႅတ်ႈ ယႃႇပေၸႂ်ႉ။ 67 ၼႆႉ ပွင်ႇဝႃႈ မူၺ်ႉလူင် ဢမ်ႇလီၶႃႈ။ 0633919057 ဢမ်ႇလီၶႃႈ ဢၼ်ၼႆႉ ဢမ်ႇလီ။ ဢဝ်ပႅတ်ႈႁႂ်ႈၼႃႇ ယႃႇပေၸႂ်ႉ ဢမ်ႇလီၶႃႈ။ မႂ်ႇသုင်ၵၢင်ၶမ်ႈၶႃႈ ပေႃႈသြႃႇ။ မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင်မိူၼ်ၵၼ်ၶႃႈ။ မႂ်ႇသုင်ၵူႈၵေႃႉၵူႈၵူၼ်းၶႃႈ။ မိူဝ်ႈပူၼ်ႉမႃးလၢႆလိူၼ်ၼၼ်ႉၼႃႇ လႆႈဢွၵ်ႇလၢတ်ႈလွင်ႈဝႃႈ ထၢတ်ႈၼမ်ႉ ထၢတ်ႈလိၼ် ထၢတ်ႈလူမ်း ထၢတ်ႈၾႆး ထၢတ်ႈၶမ်းၼႆႉ လႆႈလၢတ်ႈၵႂႃႇၵမ်းၼႃႇ။ ၼႂ်းၵႆႈတဵမ်ၸဝ်ႉ ၵေႃႈလႆႈလၢတ်ႈထႅင်ႈၵမ်းၼိုင်ႈၼႃႇ။ ထၢတ်ႈၼမ်ႉ ထၢတ်ႈလိၼ် ထၢတ်ႈလူမ်း ထၢတ်ႈၾႆးၼႆႉ လၢတ်ႈထႅင်ႈၵမ်းၼႆႉ ပဵၼ်ပွၵ်ႈထီႉသွင် ပွၵ်ႈထီႉသၢမ် ၵမ်းၼႆႉ တေမႃးလၢတ်ႈလွင်ႈထၢတ်ႈၼႃႇ။ ပေႃးၽႂ်မီးၵမ်တႅမ်ႈ ပေႃးမီးၸေႈၼႃႇ ၵဵပ်းဝႆႉၼႃႇ။ တင်းၸေႈတင်းၵမ်တႅမ်ႈ ၵဵပ်းဝႆႉၸွမ်းၵၼ်။ ၵမ်းတေလႆႈတႅမ်ႈဢဝ် ႁႂ်ႈသူၸဝ်ႈတွင်းဝႆႉဝႃႈ ထၢတ်ႈပဵၼ်ထၢတ်ႈသင်၊ မၢႆၽူင်းၶႃႈၼႆႉ ပဵၼ်ထၢတ်ႈသင်၊ ထၢတ်ႈၼမ်ႉၼႄႇ ထၢတ်ႈလိၼ်ၼႄႇ ထၢတ်ႈလူမ်းၼႄႇ ထၢတ်ႈၾႆးၼႄႇ ထၢတ်ႈၶမ်းၼႄႇၼႃႇ။ ၵမ်းပႂ်ႉတႅမ်ႈဝႆႉၼႃႇ။ မိူဝ်ႈၼႆႉ တေမႃးလၢတ်ႈလွင်ႈထၢတ်ႈၶႃႈ။ ၵူၺ်းၵႃႈ ၸုမ်ႈပႆႇတူၺ်းထၢတ်ႈၼႆႉၵေႃႈ တွပ်ႇပၼ် ဢၼ်ပီႈၼွင်ႉထၢမ်မႃးၼႆႉၵွၼ်ႇ။ 0822911789 ဢၼ်ၼႆႉ လီတႄႉတႄႉၶႃႈၼေႃႈ၊ လီတႄႉတႄႉၶႃႈ။ 0886949798 ဢၼ်ၼႆႉၵေႃႈလႆႈၶႃႈ ၸႂ်ႉလႆႈၼႃႇ။ ၵူၺ်းၵႃႈ ပေႃး 98 ယူႇတၢင်းပၢႆၼႆႉ ၸႂ်ၵႅမ်ႇၸႂ်ဝႆးၼႃႇ၊ တေႃႇၸႃႉႁႅင်းဢိတ်းၼိုင်ႈ။ ယိၼ်းၸူမ်းၶွပ်ႈၸႂ်ၶႃႈ ပေႃႈသြႃႇ။ ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။ ယိၼ်းၸူမ်းမိူၼ်ၵၼ်ၶႃႈ မႂ်ႇသုင်ၶႃႈ။ ၸၢႆးၵျေႃႇၼႃႇ ၸၢႆးၵျေႃႇ 0634980115 ဢၼ်ၼႆႉ ဢမ်ႇလီ ဢဝ်ပႅတ်ႈႁႂ်ႈ။ ယဝ်ႉၵေႃႈ 062365 ၼႃႇ 9394 ၼႃႇ ဢၼ်ၼႆႉလႆႈၶႃႈ။ ယဝ်ႉၵေႃႈ 0942942958 ဢၼ်ၼႆႉၵေႃႈလႆႈၶႃႈၼႃႇ ၸႂ်ႉလႄႈ။ 09256087934 ဢၼ်ၼႆႉ ဢမ်ႇလီ ဢဝ်ပႅတ်ႈႁႂ်ႈ ဢမ်ႇလီၶႃႈ။ ႁႄႇလူဝ်ႇ မႂ်ႇသုင်ၶႃႈ။ 0623654394 ဢၼ်ၼႆႉၵေႃႈလႆႈၶႃႈၼႃႇ။ ဢမ်ႇပေႃးၶႅမ်ႉတႄႉတႄႉ ၵေႃႈၸႂ်ႉလႆႈ။ မႂ်ႇသုင်ၶႃႈ ပေႃႈသြႃႇႁဝ်းၶႃႈ တူဝ်ၸႂ်သွင်ပိူင် ၵတ်းယဵၼ်လီၶႃႈၼေႃႈ။ မႂ်ႇသုင်ၶႃႈ မိူၼ်ၵၼ်ၶႃႈ ၵတ်းယဵၼ်မိူၼ်ၵၼ်။ 0617287371 ဢၼ်ၼႆႉ ဢမ်ႇလီၶႃႈ ဢဝ်ပႅတ်ႈႁႂ်ႈၼႃႇ မၼ်းဢမ်ႇလီ။ လႄႈၵေႃႈ 0993683259 ယဝ်ႉၵေႃႈ ထႅင်ႈဢၼ်ၼိုင်ႈၵေႃႈ 0654187797 ဢၼ်ၼႆႉၵေႃႈ ဢၼ်ထီႉၼိုင်ႈၼႆႉ ၸႂ်ႉလႆႈၶႃႈ ဢၼ်ထီႉၼိုင်ႈ။ ဢၼ်ထီႉသွင်ၼႆႉ ပေႃးဝႃႈမီး 18 ၼႃႇ 18 ၼႆႉ ယႃႇပေၸႂ်ႉ။ 09791143701 ဢၼ်ၼႆႉ ဢမ်ႇလီ ဢဝ်ပႅတ်ႈႁႂ်ႈၼႃႇ မၼ်းဢမ်ႇလီ။ 0949865956 ဢၼ်ၼႆႉ လီၶႃႈ ၸႂ်ႉလႆႈၶႃႈၼႃႇ။ မႂ်ႇသုင်ၶႃႈ။ 08551126 3 ဢၼ်ၼႆႉဢမ်ႇလီ 1221 ၼႆႉဢမ်ႇလီ ယႃႇပေၸႂ်ႉ ဢဝ်ပႅတ်ႈ။ 0851825596 ဢၼ်ၼႆႉဢမ်ႇလီၶႃႈ 1881 ၼႆႉဢမ်ႇလီ ဢဝ်ပႅတ်ႈ။ မႂ်ႇသုင်ၶႃႈ ဢႃႇၸၢၼ်ႇၶႃႈ မႂ်ႇသုင်ၶႃႈ။ ၵေႃႇၶမ်း ၵေႃႇၶမ်း သဝၢတ်ႇတီႇ မႂ်ႇသုင်ၶႃႈ။ ႁဝ်းၶႃႈ ၶႃႈႁဝ်းၸိုဝ်ႈဝႃႈ သြႃႇၶူးမိူင်းလီ ယူႇၵဵင်းမႆႇၶႃႈ ယူႇတီႈဝတ်ႉပႃႇပဝ်ႉ ယူႇတီႈတၢင်းလင်ဝတ်ႉပႃႇပဝ်ႉ ၵဵင်းမႆႇၶႃႈ။ ၵေႃႈတေဢွၵ်ႇမႃးလၢတ်ႈထၢတ်ႈၶႃႈ မိူဝ်ႈၼႆႉတေလၢတ်ႈၼႄလွင်ႈထၢတ်ႈ ထၢတ်ႈၼမ်ႉ ထၢတ်ႈလိၼ် ထၢတ်ႈလူမ်း ထၢတ်ႈၾႆး ထၢတ်ႈထွင်း ထၢတ်ႈၶမ်း တေလၢတ်ႈၼႄဝႃႈ မၢႆၾူင်းဢၼ်ၸဝ်ႈၵဝ်ႇၸႂ်ႉၼႆႉ ပဵၼ်ထၢတ်ႈသင်ၼႆ တေပႂ်ႉတူၺ်းႁင်းၽႂ်မၼ်းၼႃႇ တူၺ်းႁင်းၽႂ်မၼ်းၼႃႇ မီးၸေႈႁေ မီးၵမ်တႅမ်ႈႁေ ၼႃႇ မီးတင်းၸေႈ မီးတင်းၵမ်တႅမ်ႈဝႆႉၼႃႇ ၸူးၵၼ်ဝႆႉၼႃႇ။ 0628326687 ဢၼ်ၼႆႉလႆႈၶႃႈ။ 0949168963 ဢူဝ်ႈ ၶႅမ်ႉၵႄႈၶႃႈၼေႃႈ။ ပေႃးဝႃႈမီး 168 ၼႆ ၶႅမ်ႉၼႃႇၶႃႈ။ ၼႆႉပဵၼ် 689 ထႅင်ႈၵွၼ်ႇ ၶႅမ်ႉၵႄႈ လီယဝ်ႉၼႆႉ။ ၵေႃႈ 08518125596 ဢၼ်ၼႆႉထၢမ်သွင်ၵမ်းဢႃႉ။ ပေႃးမီး 18 ၼႆႉ ယႃႇပေၸႂ်ႉ ဢဝ်ပႅတ်ႈႁႂ်ႈၼႃႇ ယႃႇပေၸႂ်ႉ 18 ၼႆႉ ဢမ်ႇလီ ဢဝ်ပႅတ်ႈႁႂ်ႈ။ 0995013852 ဢၼ်ၼႆႉၵေႃႈဢမ်ႇလီၶႃႈ 50 ၵေႃႈဢမ်ႇလီ 13 ၵေႃႈဢမ်ႇလီ။ 08853955 ဢၼ်ၼႆႉၵေႃႈလႆႈၶႃႈ ၸႂ်ႉလႆႈၶႃႈ။ 0925789699 ဢၼ်ၼႆႉၵေႃႈလီၶႃႈ။ ယိၼ်းၸူမ်းတႄႉၶႃႈ လုင်းသြႃႇၶူးမိူင်းလီႁဝ်းၶႃႈ။ မႂ်ႇသုင်ၶႃႈ ယိၼ်းၸူမ်းမိူၼ်ၵၼ်ၶႃႈ။ 0946411881 ၵဝ်ႈ ဢၼ်ၼႆႉဢမ်ႇလီ ဢဝ်ပႅတ်ႈႁႂ်ႈၼႃႇ ဢမ်ႇလီၶႃႈ ဢမ်ႇလီၶႃႈ။ မႂ်ႇသုင်ၶႃႈ 0914432716 ဢၼ်ၼႆႉဢမ်ႇလီ မီးၼိုင်ႈ မီး 27 ၼႆႉဢမ်ႇလီ။ 27 ၼႆႉ မၼ်းမီးငိုၼ်းၶႃႈၼႃႇ၊ 27 မီးငိုၼ်း လႅၵ်ႈၶႃႈၼေႃႈ။ ယဝ်ႉၵေႃႈ 0991604429 ဢၼ်ၼႆႉမီး 60 ၶႃႈ ဢမ်ႇလီၶႃႈ။ 0979819446 ဢၼ်ၼႆႉမၼ်းမီး 81 ၶႃႈ၊ 81 ၼႆႉ ဢမ်ႇလီ ဢဝ်ပႅတ်ႈႁႂ်ႈ။ 0823867720 ဢၼ်ၼႆႉဢမ်ႇလီၶႃႈ၊ 67 ၵေႃႈဢမ်ႇလီ၊ 72 ၵေႃႈဢမ်ႇလီ၊ 20 ၵေႃႈဢမ်ႇလီ။ 0623826687 ဢၼ်ၼႆႉလီၶႃႈ၊ ဢၼ်ၼႆႉလီတႄႉတႄႉၶႃႈ။ 08511511263 ဢၼ်ၼႆႉထၢမ်သွင်ၵမ်းဢႃႉ ဢမ်ႇလီၶႃႈ ဢဝ်ပႅတ်ႈႁႂ်ႈၼႃႇ။ 1221 ၵေႃႈဢမ်ႇလီ၊ 1881 ၵေႃႈဢမ်ႇလီ၊ 1331 ၵေႃႈဢမ်ႇလီ ဢဝ်ပႅတ်ႈႁႂ်ႈ ယႃႇပေၸႂ်ႉ။ 0825015398 ဢမ်ႇလီၶႃႈ ဢၼ်ၼႆႉ ဢဝ်ပႅတ်ႈႁႂ်ႈၼႃႇ ဢမ်ႇလီ ယႃႇပေၸႂ်ႉ။ 0822911789 ဢၼ်ၼႆႉၵေႃႈ ၶႅမ်ႉဢဝ်ၶႃႈ ထၢမ်သွင်ၵမ်းဢဝ်ၼႆႉၵေႃႈ ၶႅမ်ႉဢဝ်ၶႃႈ လီၶႃႈ။ 11789 လီၶႃႈ။ ၶႃႈတႄႉ ႁၵ်းပႅတ်ႈယဝ်ႉၶႃႈ 18။ ဢဝ်ၶႃႈ ဢဝ်ၶႃႈ။ ၸႂ်ႉဢၼ်လီလီၼႆႉ မၼ်းတေလႆႈပဵၼ်သထေး။ မိူဝ်ႈၽုၵ်ႈၼႆႉ ဝၼ်းႁူၺ်ဢွၵ်ႇဢႃႉ၊ မိူဝ်ႈၽုၵ်ႈၼႆႉ ဝၼ်းထီႉ 16 ၼႃႇ၊ ဝၼ်းထီႉ 16 ဝၼ်းထီႉ 1 ၸႂ်ႉဢၼ်လီလီၶႃႈ။ ပွင်ႇလီၵေႃႈ သူၸဝ်ႈပဵၼ်သထေးၼႃႇ ႁဝ်းၶႃႈၵေႃႈၸူမ်းဢႃႉ။ 0944695243 ၸႂ်ႉလႆႈၶႃႈ ၼႆႉ ၸႂ်ႉလႆႈ။ 0619232639 ဢူဝ်ႈ ဢၼ်ၼႆႉလီတႄႉ 639 လီၵႄႈၼႆႉ လီတႄႉတႄႉၶႃႈ ဢၼ်ၼႆႉလီဢႃႉ လီတႄႉတႄႉၶႃႈ။ ယဝ်ႉၵေႃႈ 094443891 ဢၼ်ၼႆႉလႆႈၶႃႈ ၸႂ်ႉလႆႈ။ ယဝ်ႉၵေႃႈ 0619597416 ဢၼ်ၼႆႉၵေႃႈလႆႈၶႃႈ။ ၵူၺ်းၵႃႈ ပေႃးသီၼမ် ၵေႃႈ မၼ်းတေပေႃးမီးမဵတ်ႉတႃႇ မဵတ်ႉတႃႇၵေႃႈမီး။ ယဝ်ႉၵေႃႈ 43 ၼႆႉ ပဵၼ်ၵူၼ်းလၢတ်ႈသိုဝ်ႈၼႃႇၶႃႈ၊ 43 ၼႆႉၼႃႇ၊ 43 34 ၼႆႉ ပဵၼ်ၵူၼ်းလၢတ်ႈသိုဝ်ႈၼႃႇ။ ဝႆႉသတိဢိတ်းဢိတ်းၼႃႇ။ 0619597416 ဢၼ်ၼႆႉလီၶႃႈ။ 0991327292 ဢၼ်ၼႆႉဢမ်ႇလီ၊ 27 ၼႆႉဢမ်ႇလီ ဢဝ်ပႅတ်ႈ။ 2772 ဢမ်ႇလီၶႃႈ။ 097911343701 ဢၼ်ၼႆႉဢမ်ႇလီၶႃႈ။ 37 ဢမ်ႇလီ၊ 70 ၵေႃႈဢမ်ႇလီ၊ 01 ၵေႃႈဢမ်ႇလီ၊ ဢဝ်ပႅတ်ႈလႄႈၼႃႇ။ 0617023488 ဢၼ်ၼႆႉဢမ်ႇလီၶႃႈ။ မၼ်းမီး 702 ဢမ်ႇလီ ဢဝ်ပႅတ်ႈလႄႈ။ 0914432716 ဢၼ်ၼႆႉၵေႃႈဢမ်ႇလီၶႃႈ။ မီး 27 ၶႃႈ။ 0622985179 ဢၼ်ၼႆႉလီၶႃႈ။ ဢၼ်ၼႆႉလီတႄႉတႄႉၼေႃႈ။ 06557652037 ဢၼ်ၼႆႉမၼ်းမီး 76 ဢႃႉ၊ 76 ၵေႃႈဢမ်ႇလီ၊ 37 ၵေႃႈဢမ်ႇလီၼႃႇ။ ယဝ်ႉၵေႃႈ 0947636599 ဢၼ်ၼႆႉမီး 76 ဢႃႉ၊ ပေႃးမီး 76 ၼႆႉ မၼ်းဢမ်ႇလီၶႃႈၼႃႇ၊ ပႅတ်ႈလႄႈၼႃႇ။ မႂ်ႇသုင်ၶႃႈ ပေႃႈသြႃႇႁဝ်းၶႃႈ၊ ၸွႆႈတူၺ်းပၼ်မၢႆၾူၼ်းဢိတ်းၼိုင်ႈၶႃႈ။ 0943649925 ၼႃႇ။ လႆႈယဝ်ႉၶႃႈ၊ ၸႂ်ႈလႄႈ လီယဝ်ႉၶႃႈ။ 09921221628 ဢၼ်ၼႆႉမၼ်းမီး 21၊ 2112 ၼႆႉ ဢမ်ႇလီၶႃႈ၊ ဢဝ်ပႅတ်ႈၶႃႈ။ 0925119390 ၼႃႇ။ ဢၼ်ၼႆႉ ပၢႆပဵၼ် 90 ၼေႃႈ၊ ၵေႃႈၸႂ်ႉလႆႈၶႃႈ၊ ၸႂ်ႉလႆႈၶႃႈ၊ ၸႂ်ႉၵေႃႈၼႃႇ။ 0882915689 ဢၼ်ၼႆႉလီၶႃႈ လီၶႃႈ။ ပေႃးဝႃႈတီႈလုင်းသြႃႇဝႃႈ ၸႂ်ႉလႆႈ ဢၼ်ဝႃႈ ဢၼ် 05 09 ဢၼ်ၼႆႉ မၼ်းလူဝ်ႇၵူဝ်ၼႃႇ၊ မၼ်းလီၵူဝ်ၶႃႈ။ 05 တင်း 09 ၼႆႉ မၼ်းလီၵူဝ်ၼႃႇ၊ ၸႂ်ႉလႆႈၶႃႈ။ 0628328299 ဢၼ်ၼႆႉၵေႃႈလီၶႃႈ လီၶႃႈ၊ ဢၼ်ၼႆႉလီၶႃႈၼႃႇ၊ ၸႂ်ႉလႆႈ။ ယဝ်ႉၵေႃႈ 0948231749 မၼ်းမီး 31 ၶႃႈ၊ 3113 ၼႆႉ မၼ်းလီၶႃႈၼႃႇ။ 0992535292 ၼႃႇ။ ဢၼ်ၼႆႉလီၶႃႈ လီၶႃႈ လီၶႃႈ။ ၶွပ်ႈၶုၼ်းၼမ်ၼမ်ၶႃႈ၊ ၶွပ်ႈၶုၼ်းၶႃႈ ၶွပ်ႈၶုၼ်းၶႃႈ။ လူဝ်ႇၼႅတ်ႈတူၺ်းပၼ် ပေႃႈမႄႈပီႈၼွင်ႉၶဝ်ၼႃႇ။ 0948605989 ၼႃႇ။ ဢၼ်ၼႆႉသမ်ႉမီး 60 ၼႂ်းၵၢင်ၼႃႇ၊ 60 60 ၼႂ်းၵၢင်။ မၼ်းၵေႃႈ တၢင်းလင်မီးသီႇတူဝ် ၵေႃႈၸႂ်ႉၵႂႃႇလႄႈၼႃႇ၊ ၸႂ်ႉၵႂႃႇ ၸႂ်ႉၵႂႃႇ ယႃႇပေၸႂ်ႉႁိုင်၊ ပေႃးမီးငိုၼ်းၼမ် မၼ်းၵေႃႈသိုဝ်ႉၶႅမ်ႉၶႅမ်ႉၼႃႇ။ 063151686864။ မႂ်ႇသုင်ၶႃႈ ၸၢႆးတႆး ၶႃႈ ၵူၼ်းၸၢႆး ၸႂ်ႉလႆႈၶႃႈ၊ ၸႂ်ႉၵႂႃႇလႃႈၼႃႇ၊ ၸႂ်ႉၼၼ်ႉၼႃႇ၊ ၵူၼ်းၸၢႆးၼႆႉ ၸႂ်ႉလႆႈဝႃႈၼႃႇ။ 0945843303 ဢၼ်ၼႆႉ ဢမ်ႇလီ ဢမ်ႇလီ။ 0612752713 ဢၼ်ၼႆႉ ဢမ်ႇလီၶႃႈ၊ လႅၵ်ႈမႂ်ႇၶႃႈ လႅၵ်ႈမႂ်ႇ။ 0816677198 ဢၼ်ၼႆႉမီး 67 ဢႃႈ၊ ပေႃးမီး 67 ၼႆ ပိူၼ်ႈၸႂ်ႉ 0949918435 ၼႃႇ၊ မီး 18 ၶႃႈ၊ ပေႃးမီး 18 ၼႆ ဢဝ်ပႅတ်ႈႁႂ်ႈၼေႃႈ၊ ယႃႇပေၸႂ်ႉ။ 0835814605 ဢမ်ႇလီၶႃႈ ဢမ်ႇလီၶႃႈ၊ ပေႃးဝႃႈမီး 18 ၼႃႇ၊ 18 ၼႆႉ ဢမ်ႇလီ။ ယဝ်ႉၵေႃႈ 0948578499 ၼေႃႈ။ ဢမ်ႇလီၸႂ်ႉၶႃႈ၊ ဢမ်ႇပေႃးလီၼႃႇ။ မၼ်း ဢပျတ်ႈၼမ်လိူဝ်ဢၵျူဝ်းၼေႃႈ၊ ဢမ်ႇလီၸႂ်ႉ။ 0615687894 ၶႅမ်ႉၵၼ်ၼႆႉ 7894 87894 ဢၼ်ၼႆႉၶႅမ်ႉ။ 0805004264။ သုၼ်ႁႂ်ႈမီးတူဝ်လဵဝ်ၵူၺ်းၵႃႈ ပီႈၶမ်းဢွင်ႇဢိူၺ်း။ ဢၼ်ၼႆႉ သုၼ်ၼမ်ၼႃႇလႄႈ၊ ႁႂ်ႈသုၼ်မီးတူဝ်လဵဝ်ၵူၺ်း။ ၼႆႉသုၼ်ၼမ်ၼႃႇ။ ႁႃမႂ်ႇၼေႃႈ။ 0946278598 ၼႃႇ၊ မၼ်းမီး 27 ၼႃႇ။ 27 ၼႆႉ မၼ်းလီၼႃႇ။ 0946078530 ဢၼ်ၼႆႉၵေႃႈ ပႆႇလီၶႃႈ။ ပေႃးဝႃႈ ၶႂ်ႈႁႂ်ႈလီၵေႃႈ သႂ်ႇသုၼ်မီးတူဝ်လဵဝ်ၵူၺ်းၼႃႇ၊ သႂ်ႇသုၼ်မီးတူဝ်လဵဝ်ၵူၺ်း။ ႁဝ်းၶႃႈဝႃႈ ပေႃႈမႄႈပီႈၼွင်ႉႁဝ်း ဢဝ်ၸေႈတင်းၶႅတ်းတၢၼ်ႇ ဢဝ်ၸေႈတင်းၵမ်တႅမ်ႈ ဝႆႉၸမ်ၸမ်တူဝ်ၼႃႇ၊ ဝႆႉၸမ်ၸမ် ၽႂ်ၸမ်မၼ်းၼႃႇ။ မီးၸေႈႁေ ၵမ်တႅမ်ႈႁေ ၶႅတ်းတၢၼ်ႇႁေ ၸေႈႁေ သူၸဝ်ႈတေလႆႈတႅမ်ႈဝႆႉဝႃႈ မၢႆၽူၼ်းဢၼ်ႁဝ်းၸဝ်ႈၼႆႉ မၢႆၽူၼ်းဢၼ်ၸဝ်ႈၵဝ်ႇၸႂ်ႉၼႆႉ ပဵၼ်ထၢတ်ႈသင်ၼႆ ႁဝ်းၶႃႈတေ ႁႂ်ႈသူၸဝ်ႈတူၺ်းႁင်းၵူၺ်း။ ပေႃးပွင်ၵၼ် ၵူႈတူဝ် ၵူႈတူဝ် လႆႈလႆႈမႃးၼႃႇ။ ထၢတ်ႈသင်ၼႆႉ 099 099 ၵေႃႈ 3926092 ဢမ်ႇၶႅမ်ႉၶႃႈ။ ဢမ်ႇၶႅမ်ႉ။ 0932871474 ဢၼ်ၼႆႉလီၶႃႈ။ 093224308 ဢၼ်လီၶႃႈ။ 0631544586 လီၶႃႈ မီး 13။ 0989982568 ၼႃႇ လႄႈ ဢၼ်ၼႆႉလႄႈ 0993926029 ဢမ်ႇလီ ဢၼ်ၼႆႉဢမ်ႇလီ။ 0888088164 ဢၼ်ၼႆႉၵေႃႈဢမ်ႇလီ မီး 18။ ႁဝ်းၶႃႈ တေလၢတ်ႈထၢတ်ႈဢဝ်ၵၼ်ၼႆႉၼႃႇ။ ပေႃးႁဝ်းၶႃႈလၢတ်ႈထၢတ်ႈဢဝ်ၼႆ ႁဝ်းၶႃႈတေဢမ်ႇတွပ်ႇ ဢၼ်တီႈသူၸဝ်ႈထၢမ်မႃးၼၼ်ႉ။ ႁဝ်းၶႃႈတေတႅမ်ႈတွပ်ႇပဵၼ်လိၵ်ႈတႆး တႅမ်ႈပဵၼ်လိၵ်ႈတႆးတွပ်ႇ တွပ်ႇလႆႈတွပ်ႇၵူႈၵေႃႉ တူၺ်းပၼ်ၵူႈၵေႃႉ။ သူၸဝ်ႈထၢမ်မႃးလႆႈၵူႈၵေႃႉ။ ၵူၺ်းၵႃႈ ႁဝ်းၶႃႈတေတႅမ်ႈတွပ်ႇပဵၼ်လိၵ်ႈတႆးၶိုၼ်းၼႃႇ။ ပေႃးသူၸဝ်ႈထၢမ်မႃးဝႆႉဝႃႈ မၢႆၸၢၵ်ႈလၢတ်ႈၶႃႈၼႆႉ ၸွင်ႇလီၼႆၼႃႇ၊ တႅမ်ႈဝႃႈ မၢႆၸၢၵ်ႈလၢတ်ႈၶႃႈၼႆႉ ၸွင်ႇလီ၊ မၢႆၸၢၵ်ႈလၢတ်ႈၶႃႈၼႆႉ ၸွင်ႇမီးငိုၼ်း ၸွင်ႇၸႂ်ႉလႆႈယူႇၼႆၼႃႇ။ ပေႃးသူၸဝ်ႈထၢမ်မႃး ၵေႃႈ ၶႃႈတေတွပ်ႇပၼ်ၵူႈၵေႃႉ တွပ်ႇၶိုၼ်းၵူႈၵေႃႉ။ ၵူၺ်းၵႃႈ ၶႃႈတေတႅမ်ႈပဵၼ်လိၵ်ႈတႆးတွပ်ႇပၼ်ၼႃႇ။ သူၸဝ်ႈၸႂ်ယဵၼ်ယဵၼ် ဝႆႉၸႂ်ယဵၼ်ယဵၼ်။ ၶႃႈတေၶိုၼ်းတႅမ်ႈတွပ်ႇပၼ်ၵူႈၵေႃႉ ဢၼ်ၸိူဝ်းဢၼ်ထၢမ်မႃးၼႃႇ။ မိူဝ်ႈလဵဝ်ၼႆႉ ၶႃႈတေယွၼ်းလၢတ်ႈ ပေႃႈမႄႈပီႈၼွင်ႉႁဝ်း ဢၼ်တီႈၶႃႈလႆႈဢုပ်ႇဝႆႉ တီႈၶႃႈလႆႈလၢတ်ႈဝႆႉဝႃႈ ၶႃႈတေလၢတ်ႈလွင်ႈထၢတ်ႈ။ ပေႃးဝႃႈမီးလၢႆၵေႃႉ မီးလၢႆသၢႆ ၵမ်းၵမ်းထူဝ်းၶဝ်ႈမႃးဝႃႈ မၢႆၽူၼ်းၶႃႈၼႆႉ ပဵၼ်ထၢတ်ႈသင်ဢႃႈ လုင်းသြႃႇ။ ၼိုင်ႈဝၼ်းၼႆႉ ထူဝ်းမႃးၼမ် ဝၼ်းၼမ် ၶဝ်ၶႂ်ႈႁူႉဝႃႈ ပဵၼ်ထၢတ်ႈသင်ၼႃႇ။ လုင်းသြႃႇတေလၢတ်ႈလွင်ႈထၢတ်ႈၵွၼ်ႇ။ မၢႆၽူၼ်းသူၸဝ်ႈၼႆႉ မီး 10 တူဝ်၊ သူၸဝ်ႈပွင်ၵၼ် ၵူႈတူဝ်ၵူႈတူဝ် လႆႈဢွၵ်ႇမႃး ပဵၼ်ထၢတ်ႈသင် သူၸဝ်ႈႁူႉၵေႃႉလဵဝ်ၵူၺ်းၼႃႇ။ သူၸဝ်ႈတေႁူႉၵေႃႉလဵဝ်ဢႃႈ။ ပွင်ဢဝ်ႁင်းၵူၺ်း ၽႂ်ၵူၺ်းမၼ်းၼႃႇၼႃႇ။ ဢဝ်တင်း 10 တူဝ်လေႃးၵၼ်ၼႃႇ။ ပေႃး 10 တူဝ်လေႃးၵၼ်ၼႃႇၼႆႉ လႆႈတူဝ်သင်ၵေႃႈ တူၺ်းဢဝ်ၵူၺ်းဢႃႈၼႃႇ။ ယိၼ်းၸူမ်းၶႃႈ လုင်းသြႃႇ။ ၸွင်ႇမီးငိုၼ်းၶႃႈၼႃႇ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ မီးၸေႈ မီးၵမ်တႅမ်ႈ ၽွမ်ႉဢဝ်ၼေႃႈ။ ပေႃးဝႃႈၶႃႈလၢတ်ႈပွၵ်ႈထီႉသၢမ်ဢဝ်ၼႆႉၼႃႇ ပွၵ်ႈထီႉသၢမ်ဢဝ် ၶႃႈလၢတ်ႈလွင်ႈထၢတ်ႈၼႆႉ။ ၵူၺ်းၵႃႈ တိုၵ်ႉမီးပီႈၼွင်ႉထၢမ်မႃးယူႇတိၵ်းတိၵ်း ထၢမ်မႃးဝႃႈ ၶႃႈၼႆႉပဵၼ်ထၢတ်ႈသင်ဢႃႈ လုင်းသြႃႇ၊ မၢႆၽူၼ်းၶႃႈၼႆႉ ပဵၼ်ထၢတ်ႈသင်ဢႃႈ လုင်းသြႃႇ၊ ထၢမ်ၵူႈဝၼ်း။ လုင်းသြႃႇဝႃႈ ပေႃးတၼ်းတေၶိုၼ်းမႃးလၢတ်ႈပၼ်၊ မိူဝ်ႈၼႆႉၶိုၼ်းမႃးလၢတ်ႈပၼ်ၼႃႇ။ ၶႂ်ႈႁႂ်ႈသူၸဝ်ႈႁူႉဝႃႈ မၢႆၸၢၵ်ႈလၢတ်ႈသူၸဝ်ႈၼၼ်ႉ ပဵၼ်ထၢတ်ႈသင်ၼႃႇ။ မၼ်းမီးထၢတ်ႈၶမ်း မီးထၢတ်ႈလူမ်း မီးထၢတ်ႈၼမ်ႉ မီးထၢတ်ႈလိၼ် မီးထၢတ်ႈၾႆး မၼ်းမီးႁႃႈထၢတ်ႈ မီးႁႃႈထၢတ်ႈ။ ၵူၺ်းၵႃႈ ၼႂ်းထၢတ်ႈၼမ်ႉၼၼ်ႉ တေမီးသွင်မဵဝ်း ၼမ်ႉလႆ လႄႈ ၼမ်ႉတိုင်း။ ၼႂ်းထၢတ်ႈလိၼ်ၼၼ်ႉ တေမီးသွင်မဵဝ်း ထၢတ်ႈလိၼ်ၼၼ်ႉ လိၼ်ၵႅၼ်ႇ လႄႈ လိၼ်ပိူဝ်ႉ မီးသွင်မဵဝ်းၼႃႇ။ ႁႂ်ႈသူၸဝ်ႈ ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း လႆႈမီးပိင်ႇၺႃႇ ၸပ်းတူဝ်ဝႆႉ ႁင်းၽႂ်မၼ်း။ ၵၢပ်ႈပၢၼ်မိူဝ်ႈလဵဝ်ၼႆႉ ပဵၼ်ၵၢပ်ႈပၢၼ် ပိူၼ်ႈသွၼ်ႁႂ်ႈၵူၼ်းၽႂ်ၵူၼ်းမၼ်း မီးတၢင်းႁူႉ မီးတၢင်းလၵ်းလႅမ်ၼႃႇ။ ယႃႇပေသႄႉၵၼ် ယႃႇပေၼႄးၵၼ် ယႃႇပေဝႃႈၵၼ်ၼႃႇ။ သႄႉၵၼ် ၼႄးၵၼ် ဝႃႈၵၼ် လႃႇၵၼ် ထႃႉၵၼ် မၼ်းဢမ်ႇလႆႈၽွၼ်းလီသေၽႂ်။ ၶႃႈၵေႃႈဢမ်ႇလႆႈၽွၼ်းလီ သူၵေႃႈဢမ်ႇလႆႈၽွၼ်းလီၼႃႇ။ လႃႇႁႂ်ႈပေႇတေႃးသ မၼ်းဢမ်ႇလႆႈဢၵျူဝ်း မၼ်းဢမ်ႇမီးဢၵျူဝ်း။ လူဝ်ႇလႆႈဢုပ်ႇၵၼ်ႁေ လူဝ်ႇလႆႈၶိုၼ်းႁၵ်ႉၵၼ်ႁေ လူဝ်ႇလႆႈၶိုၼ်းၽွမ်ႉၵၼ်ႁေ လူဝ်ႇၶိုၼ်းၸွႆႈၵၼ်ႁေ မၼ်းတေမီးဢၵျူဝ်းတင်းသွင်ၽၢႆႇၼႃႇ။ ၵေႃႈတူၺ်းၼႃႇ တေပဵၼ်ထၢတ်ႈသင် မၢႆၽူင်းသူၸဝ်ႈၼၼ်ႉၼႃႇ။ ဢုပ်ႇယဝ်ႉ ၵမ်းၼႆႉလၢတ်ႈဢႃႈ ၵူႈတူဝ် ၵူႈတူဝ် ပွင်လေႃးၵၼ်မူတ်းမူတ်း ၵူႈတူဝ် ၵူႈတူဝ် လေႃးၵၼ် လႆႈ 36 ဢမ်ႇၼၼ်ၵေႃႈ လႆႈ 63 ၼႃႇ ပဵၼ်ထၢတ်ႈၾႆးၼႃႇ ပဵၼ်ထၢတ်ႈၾႆး။ ၶႅမ်ႉၼႃႇ ထၢတ်ႈၾႆးၼႆႉ ၶႅမ်ႉလိူဝ်ပိူၼ်ႈၼႃႇ ထၢတ်ႈၾႆးၼႆႉ ၶႅမ်ႉလိူဝ်ပိူၼ်ႈ။ တွင်ႈယၢမ်ႈယိၼ်းႁႃႉ ၵႂၢမ်းတႆးၼႆႉဝႃႈ ပေႃးၾႆးမႆႈ ဝႆႉၼီႈ ပေႃးၾႆးမႆႈၼႆႉ ဝႆႉၼီႈ ပေႃးၸူၼ်မႃး ပေႃးၺႃးၸူၼ် ဝႆႉၶီႈၼႃႇ ဝႆႉၶီႈ တွင်ႈယိၼ်း ပေႃးၸူၼ်ဢဝ်ၼႆႉ ဢၼ်လီဢဝ်ၵႂႃႇမူတ်းဢႃႉ ၵိုတ်းၶီႈၵေႃႈဢမ်ႇဢဝ် ပေႃးၾႆးမႆႈၼႃႇ ၶီႈၵေႃႈမႆႈဢႃႉ ပေႃးၾႆးမႆႈၼႆႉ ဝႆႉႁင် ဝႆႉၼီႈ ပဵၼ်ၼီႈပိူၼ်ႈၼေႃႈ။ မိူဝ်ႈၼႆႉၼႆႉ လၢတ်ႈဝႃႈ ထၢတ်ႈၾႆးၼႆႉ လီလိူဝ်ပိူၼ်ႈၼႃႇၼေႃႈ။ ၵေႃႈဝႃႈ ထၢတ်ႈၾႆးၼႆႉ မီးမဵဝ်းလဵဝ်ၵူၺ်း၊ မၼ်းမီးလွင်ႈၾႆးမုၵ်ႉဝႃႈ ၾႆးမႆႈလွႆဝႃႈ မၼ်းမီးတႄႉမဵဝ်းလဵဝ်ၵူၺ်း။ ပေႃးပဵၼ်ၼမ်ႉၼႆႉ မီးသွင်ထၢတ်ႈဢႃႉ၊ ထၢတ်ႈၼမ်ႉတိုင်း ထၢတ်ႈၼမ်ႉလႆၼႃႇ။ ပေႃးပဵၼ်ထၢတ်ႈလိၼ်ၼႆႉၵေႃႈ မီးသွင်မဵဝ်း၊ ထၢတ်ႈလိၼ်ပိူဝ်ႉ ထၢတ်ႈလိၼ်ၶႅင်ၼႃႇ။ ပေႃးပဵၼ်ထၢတ်ႈၾႆး ထၢတ်ႈမႆႉ ထၢတ်ႈၶမ်း ၸိူဝ်းၼႆႉ မီးထၢတ်ႈလဵဝ်ၵူၺ်း၊ ထၢတ်ႈလူမ်း ၸိူဝ်းၼႆႉ မီးထၢတ်ႈလဵဝ်ၵူၺ်း။ ၵူႈတူဝ် ၵူႈတူဝ် လေႃးၵၼ်ၶႃႈၼေႃႈ၊ ၵူႈတူဝ် ၵူႈတူဝ် လေႃးၵၼ် လႆႈ 63 ဢမ်ႇၼၼ်ၵေႃႈ လႆႈ 36 ၼႃႇ၊ ပဵၼ်ထၢတ်ႈၾႆးၶႃႈ။ ပေႃးလႆႈ 23 ၼႃႇ၊ ပေႃးလႆႈ 23 ဢမ်ႇၼၼ်ၵေႃႈ 32 ၼႃႇ၊ ပေႃးၸိူင်ႉၼၼ်ၵေႃႈ 32 23 ပွင်ၵၼ် ပွင်လႆႈတင်းမူတ်းၼႃႇ။ မၢႆၽူင်း 10 တူဝ်ၼၼ်ႉ လေႃးၵၼ်မူတ်းမူတ်းလႆႈ 32 ပေႃးဢမ်ႇၼၼ်ၵေႃႈလႆႈ 23 ၼႃႇ၊ ၵေႃႈပဵၼ်ထၢတ်ႈၾႆးမိူၼ်ၵၼ်ၼႃႇ။ ၵမ်းၼႆႉ ၵူႈတူဝ် ၵူႈတူဝ် လေႃးၵၼ်ၼႃႇ လႆႈ 24 ဢမ်ႇၼၼ်ၵေႃႈလႆႈ 42 လႆႈ 42 ဢမ်ႇၼၼ်ၵေႃႈလႆႈ 24 ၼႃႇ။ ဢၼ်ၼႆႉသမ်ႉပဵၼ်ထၢတ်ႈၼမ်ႉ။ ၵူႈတူဝ် ၵူႈတူဝ် လေႃးၵၼ်ၼႃႇ၊ ၵူႈတူဝ် ၵူႈတူဝ် လေႃးၵၼ် ပွင်လႆႈ 16 ပေႃးဢမ်ႇၼၼ်ၵေႃႈ လႆႈ 61 ၼႃႇ၊ ပွင်လႆႈ 61 ပဵၼ်ထၢတ်ႈၾႆးၼႃႇ၊ ထၢတ်ႈၾႆးမိူၼ်ၵၼ်။ ၵူႈတူဝ် ၵူႈတူဝ် လေႃးၵၼ်ၼႃႇ လႆႈ 26 ၼႃႇ၊ လႆႈ 26 ဢမ်ႇၼၼ်ၵေႃႈ လႆႈ 62 ၼႃႇ။ ဢၼ်ၼႆႉပဵၼ်ထၢတ်ႈၼမ်ႉၶႃႈ။ လေႃးၵၼ် ၵူႈတူဝ် ၵူႈတူဝ် လႆႈ 29 ဢမ်ႇၼၼ်ၵေႃႈ လႆႈ 92 ၼႃႇ၊ ၵေႃႈပဵၼ်ထၢတ်ႈၼမ်ႉမိူၼ်ၵၼ်ၶႃႈ။ ၵူႈတူဝ် ၵူႈတူဝ် လေႃးၵၼ် လႆႈ 91 ပေႃးဢမ်ႇၼၼ်ၵေႃႈ လႆႈ 19 ၼႃႇ။ ဢၼ်ၼႆႉၵေႃႈပဵၼ်ထၢတ်ႈၶမ်းၶႃႈၼႃႇ၊ 19 ၼႆႉ ထၢတ်ႈၶမ်း။ ၵူႈတူဝ် ၵူႈတူဝ် ၶိုၼ်းလေႃးၵၼ် လႆႈ 51 ပေႃးဢမ်ႇၼၼ်ၵေႃႈ လႆႈ 15 ၼႃႇ။ 1551 ၼႆႉ ပဵၼ်ထၢတ်ႈလိၼ်ၼႃႇၶႃႈ ထၢတ်ႈလိၼ်။ ၵူႈတူဝ် ၵူႈတူဝ် လေႃးၵၼ် လႆႈ 14 ပေႃးဢမ်ႇၼၼ်ၵေႃႈ လႆႈ 41 ဢၼ်ၼၼ်ႉၵေႃႈ ပဵၼ်ထၢတ်ႈၾႆးၶႃႈ။ ၵူႈတူဝ် ၵူႈတူဝ် လေႃးၵၼ် ပွင်ၵၼ် ၵူႈတူဝ် လႆႈ 49 ဢမ်ႇၼၼ်ၵေႃႈ 94 ဢၼ်ၼၼ်ႉၵေႃႈ ပဵၼ်ထၢတ်ႈမႆႉၶႃႈ ပဵၼ်ထၢတ်ႈမႆႉ။ ပေႃးတူဝ်ၼပ်ႉ တူဝ်ၼပ်ႉၼႆႉ ၵူႈတူဝ် ၵူႈတူဝ် လေႃးၵၼ် မႃးလႆႈ 99 ပေႃးၼႆ ဢၼ်ၼႆႉပဵၼ်ၶမ်းၶႃႈ ပဵၼ်ထၢတ်ႈၶမ်းၼႃႇ ပဵၼ်ထၢတ်ႈၶမ်း။ ၵမ်းၼႆႉ ၵူႈတူဝ် ၵူႈတူဝ် ပွင်ၵၼ် ပေႃးမၼ်းလႆႈ 98 89 ၵေႃႈပဵၼ်ထၢတ်ႈၶမ်းၶႃႈ။ ဢမ်ႇၼၼ်ၵေႃႈ ၵူႈတူဝ် ၵူႈတူဝ် ပွင်ၵၼ်လႆႈ 97 ဢမ်ႇၼၼ်ၵေႃႈ 79 ၼႃႇ 79 79 97 ၼႃႇ ဢၼ်ၼၼ်ႉၵေႃႈ ပဵၼ်ထၢတ်ႈၶမ်းၶႃႈ။ ႁဝ်းၶႃႈတေဢၢၼ်ႇ ႁႂ်ႈတွင်းငၢႆႈငၢႆႈၼႃႇ။ ပေႃးတေဢၢၼ်ႇ ပိၼ်ႈၵႂႃႇပိၼ်ႈမႃး ၵမ်းပေႃႈမႄႈတေဢမ်ႇတွင်းၼႃႇ။ ပေႃးဢမ်ႇတွင်းၼႆၵေႃႈ တေၵႂၢင်ႈ ပေႃးၵႂၢင်ႈ ႁူႉတီႈပွင်ၶႃႈ လုင်းသြႃႇ။ တႅမ်ႈၸိူင်ႉၼႆၵေႃႈလႆႈၼႃႇ တႅမ်ႈၸွမ်းလုင်းသြႃႇလၢတ်ႈၼႆႉ 36 36 လႄႈ 63 ၼႃႇ 36 လႄႈ 63 ထၢတ်ႈၾႆး။ 23 လႄႈ 32 ထၢတ်ႈၾႆး။ 24 လႄႈ 42 ပဵၼ်ထၢတ်ႈၼမ်ႉ။ 61 လႄႈ 16 ပဵၼ်ထၢတ်ႈၾႆး။ 26 လႄႈ 62 ပဵၼ်ထၢတ်ႈၼမ်ႉ။ 92 လႄႈ 29 ပဵၼ်ထၢတ်ႈၼမ်ႉ။ 91 လႄႈ 19 ပဵၼ်ထၢတ်ႈၶမ်း။ 51 လႄႈ 15 ပဵၼ်ထၢတ်ႈလိၼ်။ 41 လႄႈ 14 ပဵၼ်ထၢတ်ႈၾႆး။ 49 လႄႈ 94 ပဵၼ်ထၢတ်ႈမႆႉ။ 99 ပဵၼ်ထၢတ်ႈၶမ်း။ 98 လႄႈ 89 ပဵၼ်ထၢတ်ႈၶမ်း။ 97 လႄႈ 79 ပဵၼ်ထၢတ်ႈၶမ်း။ 77 ပဵၼ်ထၢတ်ႈလိၼ်။ 69 ဢမ်ႇၼၼ် 96 ၵေႃႈပဵၼ်ထၢတ်ႈၼမ်ႉ။ 68 ဢမ်ႇၼၼ်ၵေႃႈ 86 ပဵၼ်ထၢတ်ႈၶမ်း။ 67 ဢမ်ႇၼၼ်ၵေႃႈ 76 ၼႃႇ 67 လႄႈ 76 ပဵၼ်ထၢတ်ႈၼမ်ႉ။ 66 ၵေႃႈပဵၼ်ထၢတ်ႈၼမ်ႉ။ 59 ဢမ်ႇၼၼ်ၵေႃႈ 95 ဢၼ်ၼၼ်ႉၵေႃႈပဵၼ်ထၢတ်ႈလိၼ်။ 58 ဢမ်ႇၼၼ်ၵေႃႈ 85 ဢၼ်ၼၼ်ႉၵေႃႈပဵၼ်ထၢတ်ႈၶမ်း။ 57 လႄႈ 75 ဢၼ်ၼႆႉပဵၼ်ထၢတ်ႈၼမ်ႉ။ 56 လႄႈ 65 ပဵၼ်ထၢတ်ႈၼမ်ႉ။ မီးသွင်တီႈၶႃႈ။ ၼႂ်းသလႃႇၵေႃႉၼိုင်ႈ လၢတ်ႈဝႃႈ 57 75 ပဵၼ်ထၢတ်ႈလိၼ် ၼႆၵေႃႈဝႃႈ၊ ထႅင်ႈၵေႃႉသမ်ႉ ဢၼ်တီႈဢွၵ်ႇမႃးၵမ်းလိုၼ်းၼႆႉသမ်ႉဝႃႈ ပွင်တူၺ်းလီလီလႄႈ 57 75 ပဵၼ်ထၢတ်ႈလိၼ် ၼႆၵေႃႈဝႃႈၼႃႇ။ ၼႂ်း 57 ၼႆႉၶႃႈၼႃႇ။ ၵူၺ်းၵႃႈဝႃႈ 56 65 ၼႆႉ ပဵၼ်ထၢတ်ႈၼမ်ႉၶႃႈ။ ၵမ်းၼႆႉ 55 ပဵၼ်ထၢတ်ႈလိၼ်ၶႃႈ၊ 55 ၼႆႉ ပဵၼ်ထၢတ်ႈလိၼ်။ 49 94 ပဵၼ်ထၢတ်ႈမႆႉ၊ 48 84 ပဵၼ်ထၢတ်ႈမႆႉ၊ 74 47 ပဵၼ်ထၢတ်ႈလိၼ်၊ 46 64 ပဵၼ်ထၢတ်ႈမႆႉ။ ၵမ်းၼႆႉၵေႃႈ မိူၼ်ၵၼ်ၶႃႈ။ မီးသွင်ၵေႃႉ သလႃႇၶႄႇၵေႃႉတႅမ်ႈဝႃႈ 46 လႄႈ 64 ပဵၼ်ထၢတ်ႈၼမ်ႉ။ ဢၼ်ၼႆႉ တမ်ႇလႃး ၵျၢမ်းမိူင်းထႆးလႄႈ တင်းၵျၢမ်းမိူင်းၶႄႇ ထၢတ်ႈသွင်ဢၼ်ၼႆႉ တိုၵ်ႉပႆႇမိူၼ်ၵၼ်ၼႃႇ။ တီႈမိူင်းၶႄႇၼၼ်ႉ ဝႃႈ 4664 ပဵၼ်ထၢတ်ႈၼမ်ႉဢႃႈ။ ၵမ်းၼႆႉ မႃးတူၺ်းထႅင်ႈ 5775 ၵေႃႈ ပဵၼ်ထၢတ်ႈၼမ်ႉၵၼ် ပဵၼ်ထၢတ်ႈၼမ်ႉလႆၵွၼ်ႇ။ ၵမ်းမႃးတူၺ်းၼႂ်းပပ်ႉသလၢတ်ႇ ၵျၢမ်းမိူင်းထႆးသမ်ႉ သလၢတ်ႇၵေႃႈဝႃႈ 4664 ပဵၼ်ထၢတ်ႈၼမ်ႉ၊ ၵေႃႈဝႃႈ 4664 ပဵၼ်ထၢတ်ႈမႆႉ။ ဢၼ်ၼႆႉ ႁႂ်ႈပေႃႈမႄႈပီႈၼွင်ႉၶဝ် ႁူႉဝႆႉဝႃႈ 4664 ပဵၼ်ထၢတ်ႈမႆႉၼႃႇ၊ ၵေႃႈသမ်ႉဝႃႈ 4664 ပဵၼ်ထၢတ်ႈၼမ်ႉ။ ၼႂ်း 4664 ၼႆႉ တင်းမႆႉတင်းၼမ်ႉၼႃႇ မီးၸွမ်းၵၼ်၊ ထၢတ်ႈမႆႉတင်းထၢတ်ႈၼမ်ႉ မီးၸွမ်းၵၼ်။ ၵမ်းၼႆႉ မႃးတူၺ်း 4554 ပဵၼ်ထၢတ်ႈလိၼ် ထၢတ်ႈလိၼ်။ 44 ဢၼ်ၼႆႉ ပဵၼ်ထၢတ်ႈမႆႉ။ 3993 ဢၼ်ၼႆႉ ပဵၼ်ထၢတ်ႈၶမ်း။ 3883 ဢၼ်ၼႆႉၵေႃႈ ပဵၼ်ထၢတ်ႈၶမ်း။ 3773 ဢၼ်ၼႆႉ ပဵၼ်ထၢတ်ႈလိၼ်။ 3553 ဢၼ်ၼႆႉ ပဵၼ်ထၢတ်ႈလိၼ်။ 3443 ဢၼ်ၼႆႉ ပဵၼ်ထၢတ်ႈၾႆး။ 33 ဢၼ်ၼႆႉ ပဵၼ်ထၢတ်ႈၾႆး။ 9229 ဢၼ်ၼႆႉ ပဵၼ်ထၢတ်ႈၼမ်ႉ။ 2882 ဢၼ်ၼႆႉ ပဵၼ်ထၢတ်ႈၼမ်ႉ။ 2772 ဢၼ်ၼႆႉ ပဵၼ်ထၢတ်ႈၼမ်ႉ။ 2662 ဢၼ်ၼႆႉ ပဵၼ်ထၢတ်ႈၼမ်ႉ။ 2552 ဢၼ်ၼႆႉ ပဵၼ်ထၢတ်ႈၼမ်ႉ။ 2442 ဢၼ်ၼႆႉ ပဵၼ်ထၢတ်ႈၼမ်ႉ။ 2332 ဢၼ်ၼႆႉ ပဵၼ်ထၢတ်ႈၾႆး။ 22 ပဵၼ်ထၢတ်ႈၼမ်ႉ။ 1991 ပဵၼ်ထၢတ်ႈၶမ်း။ 1881 ပဵၼ်ထၢတ်ႈၾႆး။ 1771 ပဵၼ်ထၢတ်ႈၾႆး။ 1661 ပဵၼ်ထၢတ်ႈၾႆး။ 1551 ပဵၼ်ထၢတ်ႈလိၼ်။ 1441 ပဵၼ်ထၢတ်ႈၾႆး။ 1331 ပဵၼ်ထၢတ်ႈၾႆး။ 1221 ပဵၼ်ထၢတ်ႈၼမ်ႉ။ 11 ပဵၼ်ထၢတ်ႈၾႆး။ ၵမ်းၼႆႉ မႃးတူၺ်းသုၼ် မႃးတူၺ်းသုၼ် ၼႂ်းၸုမ်းသုၼ်ၼႆႉ 09 ပဵၼ်ထၢတ်ႈမႆႉ၊ 08 ပဵၼ်ထၢတ်ႈၶမ်း၊ 07 ပဵၼ်ထၢတ်ႈလိၼ်၊ 06 ပဵၼ်ထၢတ်ႈမႆႉ၊ 05 ပဵၼ်ထၢတ်ႈမႆႉ၊ 04 ပဵၼ်ထၢတ်ႈမႆႉ၊ 03 ပဵၼ်ထၢတ်ႈမႆႉ၊ 02 ပဵၼ်ထၢတ်ႈမႆႉ၊ 01 ပဵၼ်ထၢတ်ႈၾႆး၊ 00 ပဵၼ်ထၢတ်ႈမႆႉ။ ဢၼ်ၼႆႉၵေႃႈ မိူဝ်ႈၼႆႉ လၢတ်ႈၼႄလွင်ႈထၢတ်ႈ ၶႂ်ႈႁူႉဝႃႈ ထၢတ်ႈၼႆႉ ၼႂ်းမႁႃႇပုတ်ႈတႅင်ႇ ဢၼ်ပဵၼ်သြႃႇတႆးႁဝ်း ၸဝ်ႈသြႃႇတႆးႁဝ်းၶဝ် ၵူႈပွၵ်ႈႁဵတ်းဝႆႉၼႆႉ မၼ်းမီးသီႇထၢတ်ႈၵႄႈ၊ မီးထၢတ်ႈၼမ်ႉ ထၢတ်ႈလိၼ် ထၢတ်ႈလူမ်း ထၢတ်ႈၾႆး မီးသီႇထၢတ်ႈ။ ၵူၺ်းၵႃႈ ၼႂ်းၵမ်ႇၽႃႇၼႆႉ ဢၼ်သြႃႇပေႇတၢင်ႇ ၼႂ်းၵမ်ႇၽႃႇၼႆႉ ဢၼ်ပိူၼ်ႈၸႂ်ႉၼႂ်းမိူင်းလူင်ၼႆႉ လိူဝ်မႃးထႅင်ႈ ထၢတ်ႈမႆႉ ထၢတ်ႈၶမ်း ၼႃႇ၊ လိူဝ်မႃးထႅင်ႈ ထၢတ်ႈၶမ်းၼႆႉၵေႃႈ ၼႂ်းမႁႃႇပုတ်ႈတႅင်ႇ ဢမ်ႇမီး၊ ၵေႃႈလိူဝ်မႃးထႅင်ႈ ၼႃႇ။ ယဝ်ႉၵေႃႈ ထၢတ်ႈမႆႉ ဢၼ်ၼႆႉ ၼႂ်းမႁႃႇပုတ်ႈတႅင်ႇ ဢမ်ႇမီးဝႆႉ။ ၵေႃႈ ပေႃးႁဝ်းတေလႅၵ်ႈ ပေႃးႁဝ်းတေလႅၵ်ႈ ဢၼ်မၢႆၸၢၵ်ႈလၢတ်ႈၼႆႉ ၵေႃႈ ပေႃးႁဝ်းႁူႉဝၼ်းၵိူတ်ႇ ယဝ်ႉၵေႃႈ ပီၵိူတ်ႇၼႆႉၵေႃႈ ပေႃးဢဝ်တွၵ်ႇဢွၵ်ႇမႃး ဝႃႈမၼ်းလူဝ်ႇၸႂ်ႉထၢတ်ႈသင်ၼႆ ဢဝ်ထၢတ်ႈၼၼ်ႉသႂ်ႇပၼ် မၼ်းတေဢမ်ႇၶတ်းၵၼ်။ ၵႃႈၼႆႉ ထၢတ်ႈဢၼ်ၶဝ်ႈပိူၼ်ႈလႆႈၵူႈမဵဝ်းၼႆႉ ပဵၼ်ထၢတ်ႈၶမ်းၼႃႇ။ ပေႃးထၢတ်ႈၶမ်းၼႆႉတႄႉ ၵႂႃႇသႂ်ႇပၼ်ၽႂ်ၵေႃႈ လႆႈၵူႈၵေႃႉၼႃႇ။ ၵမ်းၼႆႉ ထၢတ်ႈဢၼ်ပေႉၵၼ်ၼႃႇ ထၢတ်ႈဢၼ်ပေႉၵၼ် ပေႃးပဵၼ်ထၢတ်ႈၾႆး မၼ်းပေႉထၢတ်ႈမႆႉ၊ ပေႃးပဵၼ်ထၢတ်ႈၾႆး မၼ်းပေႉထၢတ်ႈလဵၵ်းၼႆႉ။ လဵၵ်းၼႆႉ ပေႃးသႂ်ႇၾႆးၼႆ ဢူၼ်ႈၵႂႃႇၵမ်းလဵဝ်။ မႆႉၼၼ်ႉ ပေႃးသႂ်ႇၾႆးၼႆၵေႃႈ ၾႆးမႆႈၵႂႃႇမူတ်းဢႃႈ။ ၵွပ်ႈပိူဝ်ႈၸိူင်ႉၼၼ် ၼႂ်းထၢတ်ႈၾႆးၼၼ်ႉ မၼ်းပေႉထၢတ်ႈမႆႉ။ ယဝ်ႉၵေႃႈ ထၢတ်ႈၼမ်ႉၼၼ်ႉၼႃႇ ထၢတ်ႈၼမ်ႉ မၼ်းၵေႃႈပေႉပိူၼ်ႈမိူၼ်ၵၼ်ၼႃႇ၊ မၼ်းၵေႃႈပေႉမႆႉမိူၼ်ၵၼ်၊ ဢဝ်မႆႉၵႂႃႇၸႄႈၼႂ်းၼမ်ႉ မၼ်းၵေႃႈၽင်ႉမိူၼ်ၵၼ်ၼႃႇ။ ဢၼ်ၼႆႉပဵၼ်လၢႆးတူၺ်းထၢတ်ႈ ထၢတ်ႈဢၼ်ပုၼ်ႈတႃႇတေၸႂ်ႉဝၢင်းတူဝ်ၼပ်ႉ ၼႂ်းမၢႆၸၵ်းလၢတ်ႈၼၼ်ႉ။ ၼႂ်းမၢႆၸၵ်းလၢတ်ႈၼၼ်ႉ တူၺ်းသၢမ်မဵဝ်းၼႃႇ၊ တူၺ်းသၢမ်မဵဝ်း။ တူၺ်းမၢႆၸၵ်းလၢတ်ႈ ဢၼ်ၸႂ်ႉမႃးႁိုင်ၼႃႇယဝ်ႉ၊ ၸႂ်ႉတႄႇမိူဝ်ႈပထမ ဢွၼ်တၢင်း ဢၼ်ႁဝ်းယၢမ်ႈၸႂ်ႉၼႂ်းၸၢတ်ႈပၢၼ်ႁဝ်းၼႆႉ ဢၼ်တီႈၸႂ်ႉမႃးႁိုင်ၼႃႇ ဢၼ်ၼၼ်ႉၵေႃႈ ႁဝ်းတူၺ်းၶိုၼ်း။ တေလႆႈဢဝ်ႁႅင်းထၢတ်ႈဢၼ်ၼၼ်ႉၼႃႇ ႁႅင်းထၢတ်ႈဢၼ်ၼၼ်ႉ ၶိုၼ်းမႃးသႂ်ႇၸွမ်း ၼႂ်းမၢႆၽူင်းမႂ်ႇၼႆႉ။ ယဝ်ႉၵေႃႈ တူၺ်းမဵဝ်းထီႉသွင်သမ်ႉ တူၺ်းၼႃႈၵၢၼ်၊ ၼႃႈၵၢၼ်မိူဝ်ႈလဵဝ်ၼႆႉ ႁဵတ်းၵၢၼ်သင် ဢၼ်ၼႆႉၼႆႉ လမ်ႇလွင်ႈတႄႉတႄႉၼႃႇ၊ လမ်ႇလွင်ႈတႄႉတႄႉ။ လူဝ်ႇလႆႈႁူႉၼႃႈၵၢၼ် လူဝ်ႇလႆႈႁူႉ ဢၼ်ပေႃးတွင်းလႆႈၵေႃႈ မၢႆၸၵ်းလၢတ်ႈဢၼ်ၵဝ်ႇၼႃႇ လူဝ်ႇလႆႈႁူႉ။ ယဝ်ႉၵေႃႈ ၼႃႈၵၢၼ်ၼႃႇ။ ပေႃးဝႃႈ ပေႃးႁႂ်ႈမႅၼ်ႈၸွမ်းတၢင်းလူဝ်ႇၵူၼ်းၼႃႇ ႁႂ်ႈႁၼ်ဢၵျူဝ်းၵမ်းလဵဝ်တႄႉ ၼႃႈၵၢၼ်မႃးထီႉၼိုင်ႈၶႃႈ၊ ၼႃႈၵၢၼ်မႃးထီႉၼိုင်ႈ။ ပေႃးၼႃႈၵၢၼ်ယဝ်ႉၵေႃႈ ဝၼ်းၵိူတ်ႇၼႃႇ၊ ဝၼ်းၵိူတ်ႇ ဝၼ်းတိတ်ႉ ဝၼ်းၸၼ် ဝၼ်းဢင်းၵၢၼ်း ဝၼ်းပုတ်ႉ ဝၼ်းၽတ်း ဝၼ်းသုၵ်း ဝၼ်းသဝ် ၸိူဝ်းၼႆႉ ဢဝ်မႃးသႂ်ႇတီႈ ၼႂ်းဝၼ်းၵိူတ်ႇ တူဝ်ၼပ်ႉ တူဝ်ႁဝ်းၼၼ်ႉၼႃႇၼေႃႈ။ ပိူၼ်ႈၼပ်ႉ တွၼ်ႈထီႉၼိုင်ႈၼႆႉ တူဝ်ႁဝ်းၼႃႇ မၼ်းမီးၸဵတ်းတူဝ်၊ တူဝ် လၢပ်ႈ လီ ၼီႈ ငိုၼ်း၊ တူဝ် လၢပ်ႈ လီ ၼီႈ ငိုၼ်း ႁၵ်ႉ၊ တူဝ်လဝ်ႈ ရႃႇၸႃႇ ၸူၵ်ႈ သုၶၽၢပ်ႈ၊ ၼီႈသိၼ် ၶႂၢမ်းလၵ်ႉ၊ ၵၢၼ်ငိုၼ်း ၵၢၼ်ၸေႇရၸႃႇ လွင်ႈဢုပ်ႇလွင်ႈလၢတ်ႈၼေႃႈ၊ လွင်ႈမေႃဢုပ်ႇမေႃလၢတ်ႈၼႃႇ ဝႆႉတၢင်းပၢႆ။ မိူၼ်ၼင်ႇ မိူၼ်ႁိုဝ်ဝႃႈ မိူၼ်ပိူၼ်ႈတေၶဝ်ႈလၢၼ်ႉႁဝ်းၼၼ်ႉၼႃႇ၊ ပိူၼ်ႈတေၶဝ်ႈမႃးႁိူၼ်းႁဝ်းၼႆႉ ပေႃးၵူၼ်းမေႃဢုပ်ႇမေႃလၢတ်ႈၼႆႉ ၶဝ်ႈမႃးၶႃႈလႄႈ၊ ၶဝ်ႈမႃးလွမ်တူၺ်း မႃးလိူၵ်ႈတူၺ်းလႄႈ၊ ၶႂ်ႈလႆႈသင် ၵျိူၵ်ႈမဵဝ်းလႂ် မႃးလိူၵ်ႈတူၺ်းၵွၼ်ႇ၊ မႃးလွမ်တူၺ်းၵွၼ်ႇ၊ ၶဝ်ႈမႃးၵွၼ်ႇၶႃႈ၊ မႃးလွမ်တူၺ်းၵွၼ်ႇၶႃႈ၊ မႃးလိူၵ်ႈတူၺ်းၵွၼ်ႇ၊ ၵျိူၵ်ႈမဵဝ်းလႂ် ၵွႆႈဝႃႈၵၼ်၊ မႃးလွမ်တူၺ်း ၶဝ်ႈမႃးတူၺ်းၵွၼ်ႇ။ ပေႃးၵူၼ်းမေႃႁွင်ႉၵေႃႈ ၵူၼ်းၵေႃႈယၢင်ႈၶဝ်ႈမႃးတီႈၽၵ်းတူၼၼ်ႉ ၽၵ်းတူငိုၼ်း။ မၢႆၽူင်းၼႆႉၵေႃႈ ပေႃးႁဝ်းဢဝ်တူဝ်မဵတ်ႉတႃႇ ၵႂႃႇဝႆႉတၢင်းပၢႆၼႆႉၵေႃႈ ပေႃးပိူၼ်ႈႁၼ်ႁဝ်းၼႆႉ ပိူၼ်ႈၶႂ်ႈလၢတ်ႈတေႃႇႁဝ်း၊ ပိူၼ်ႈၶႂ်ႈလၢတ်ႈတေႃႇႁဝ်း၊ ပိူၼ်ႈၶႂ်ႈၵပ်းသိုပ်ႇႁဝ်း။ ပေႃးႁဝ်းဢဝ်တူဝ်မီးဢမ်းၼၢတ်ႈ ၵႂႃႇဝႆႉတၢင်းပၢႆၵေႃႈ ပေႃးပိူၼ်ႈႁၼ်ႁဝ်းၵေႃႈ ပိူၼ်ႈၵူဝ်ႁဝ်းၼေႃႈ၊ ပိူၼ်ႈၵူဝ်ႁဝ်း။ ၵွပ်ႈပိူဝ်ႈၸိူင်ႉၼၼ် ပေႃးႁဝ်းဝၢင်းတူဝ်ၼပ်ႉၼႆၵေႃႈ ပၢႆၼႆႉၵေႃႈ လူဝ်ႇပဵၼ်တူဝ်တီႈပဵၼ်ၽၵ်းတူငိုၼ်းၼႃႇ၊ ၽၵ်းတူငိုၼ်း ပၢႆၼၼ်ႉ။ လႄႈၵေႃႈ ငဝ်ႈၼႆႉ ႁႂ်ႈပဵၼ်တူဝ်ႁဝ်းၵမ်းလဵဝ် ၼႃႇ တူဝ်ႁဝ်း။ ပွင်ဝေႇလွတ်ႈလႆႈၵေႃႈ ၼႃႇ တူဝ်ႁဝ်းၼႆႉ ယႃႇပေဢဝ်တူဝ်ယႂ်ႇၼႃႇၽႅဝ် ၼႃႇ ယႃႇပေဢဝ်တူဝ်ယႂ်ႇ။ ပေႃးတူဝ်ယႂ်ႇၼႃႇၽႅဝ်ၼႆႉ ငိုၼ်းမၼ်းၶဝ်ႈယၢပ်ႇ ငိုၼ်းမၼ်းၶဝ်ႈယၢပ်ႇ။ ပေႃးတူဝ်ယႂ်ႇၼႃႇ ပဵၼ်ၸိူင်ႉႁိုဝ် မိူၼ်ႁဝ်းဢဝ်ၽြႃးႁဝ်းၼႆႉ ၵႂႃႇဝၢင်းဝႆႉတီႈ ၽၵ်းတူၼႃႈႁိူၼ်းႁဝ်းၼၼ်ႉ ၽၵ်းတူလူင်ၼႃႈႁိူၼ်းႁဝ်းၼႆႉ ပေႃးႁဝ်းဢဝ်ၽြႃးၵႂႃႇဝၢင်းဝႆႉၼႆႉ ပေႃးၵူၼ်းၶႂ်ႈၶဝ်ႈႁိူၼ်းႁဝ်းၼႆႉ မၼ်းမႃးႁၼ်ၽြႃး မၼ်းလႆႈဝႄႈၵႂႃႇတၢင်းလင် ၵႂႃႇၶဝ်ႈမႃးတၢင်းလင်။ ပေႃးဢမ်ႇၼၼ်ၵေႃႈ လႆႈဝႄႈၽြႃးမႃး။ ၽြႃးၼႆႉ မၼ်းဢမ်ႇမီးၽႂ်ႁတ်းၶၢမ်ႈၼေႃႈ၊ မၼ်းဢမ်ႇမီးၽႂ်ႁတ်းၶၢမ်ႈၶဝ်ႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပေႃးတေဝႆႉ ၼႃႈ သိုဝ်ႈတူဝ်ႁဝ်းၼၼ်ႉၼႃႇ ယႃႇပေဝႆႉတူဝ်ယႂ်ႇ ၼႃႇ၊ တူဝ်ယႂ်ႇသုတ်းၼႆႉ ယႃႇပေဝႆႉၵႃႈ။ ပိူၼ်ႈဝႃႈ ၵူၼ်းတီႈလူဝ်ႇမဵတ်ႉတႃႇၼႆၵေႃႈ ႁႂ်ႈဢဝ်မဵတ်ႉတႃႇသႂ်ႇတီႈတူဝ်ႁဝ်းၼၼ်ႉၼႃႇ။ ပေႃးၶႂ်ႈမီးငိုၼ်းၼႆၵေႃႈ တီႈတူဝ်ႁဝ်းၼၼ်ႉ သႂ်ႇတူဝ်မီးငိုၼ်း။ ပေႃးဝႃႈတူဝ်ႁဝ်းၼၼ်ႉ မိူၼ်ၸိူင်ႉမႄႈပႃႈဢၼ်ၵႆႉဢွၵ်ႇထီႇဝီႇၼၼ်ႉ မၼ်းၵမ်းၵမ်းတိူဝ်ႉထီႇၼၼ်ႉ မၼ်းဢဝ်တီႈတူဝ်မၼ်းၼႆႉ သႂ်ႇဝႆႉ 878 ၼႃႇ တီႈတူဝ်မၼ်းၼႃႇ မၼ်းသႂ်ႇဝႆႉသွင်တူဝ်ၼႆႉ။ ပႃၼႆႉ ၵမ်းၵမ်းတိူဝ်ႉထီႇၼႃႇ ၵႆႉၵႆႉတိူဝ်ႉထီႇ။ ဢၼ်ၼၼ်ႉပိူၼ်ႈဝႃႈ သိုဝ်ႈတူဝ်ႁဝ်းၼၼ်ႉၼႃႇ သိုဝ်ႈတူဝ်ႁဝ်းၼၼ်ႉ 878။ ပေႃးဝႃႈ 878 ၼႆႉ ပွင်ႇသင်ၼႆ မၼ်းပွင်ႇဝႃႈ သထေးၼႆၶႃႈၼႃႇ ပွင်ႇဝႃႈ သထေးၼႃႇ။ တီႈသိုဝ်ႈတီႈတူဝ်ႁဝ်းၼၼ်ႉ ၵူၺ်းၵႃႈ ဝၢင်းပဵၼ်တွၼ်ႈ ပဵၼ်တွၼ်ႈမၼ်းၼႃႇ မၼ်းမီးယူႇသၢမ်တွၼ်ႈယႂ်ႇယႂ်ႇၼႃႇ။ ပေႃးႁဝ်းတႅမ်ႈ ႁဝ်းၵေႃႈႁူႉဢႃႇၼႃႇ။ သၢမ်တူဝ် ဢၼ်ၼၼ်ႉပဵၼ်တွၼ်ႈထီႉၼိုင်ႈၼႃႇ။ သၢမ်တူဝ်ၼႆႉ ပဵၼ်တွၼ်ႈထီႉၼိုင်ႈ။ ပေႃးတွၼ်ႈထီႉသွင်ၼႆႉ ပိူၼ်ႈႁွင်ႉတူဝ်ႁဝ်းၼႃႇ။ တွၼ်ႈထီႉသွင်ၼႆႉ ၵမ်းလဵဝ် တူဝ်ႁဝ်းၵမ်းလဵဝ်ၼၼ်ႉ တူဝ်ႁဝ်းၼႆႉ ပေႃးသႂ်ႇတူဝ်မဵတ်ႉတႃႇၼႆၵေႃႈ ပိူၼ်ႈႁၼ်ႁဝ်းၵေႃႈ မီးမဵတ်ႉတႃႇၼႃႇ။ မိူၼ်ၼင်ႇ ၵူၼ်းမဵတ်ႉတႃႇလီၼႆႉ ၶဝ်တေသႂ်ႇဝႆႉ သိုဝ်ႈတူဝ်ႁဝ်းၼႆႉ ပဵၼ်တူဝ်မဵတ်ႉတႃႇ။ တူဝ်မဵတ်ႉတႃႇၵေႃႈ မီးၼမ်ၼႃႇၼႃႇ။ သႂ်ႇတူဝ်လႂ်ၵေႃႈလႆႈ။ 63 ၼႆၵေႃႈ မဵတ်ႉတႃႇ၊ 64 ၼႆၵေႃႈ မဵတ်ႉတႃႇၼႃႇ၊ 69 ၼႆၵေႃႈ မဵတ်ႉတႃႇ၊ 29 ၼႆၵေႃႈလႆႈ၊ 28 ၼႆၵေႃႈလႆႈ၊ 78 ၼႆၵေႃႈလႆႈ၊ 87 ၼႆၵေႃႈလႆႈၼႃႇ။ ၼၼ်ႉ သိုဝ်ႈတူဝ်ႁဝ်းၼၼ်ႉၼႃႇ။ တူဝ်ႁဝ်း လၢပ်ႈႁဝ်း ပၢႆးယူႇလီႁဝ်း တူဝ်လၢပ်ႈလီၼီႈ ၵၢၼ်ငိုၼ်းႁဝ်းၼႃႇ တၢင်းႁၵ်ႉႁဝ်း လွင်ႈၽၢႆႇလၢတ်ႈၽၢႆႇၸႃႁဝ်းၼႆႉ ဝၢင်းႁႂ်ႈမႅၼ်ႈၵႂႃႇ မႅၼ်ႈၵႂႃႇ။ ပေႃးၸိူင်ႉၼၼ်ၼႆႉ မၼ်းမိူၼ်ၵူၼ်းတေႃႇႁိူဝ်းၼၼ်ႉၼႃႇ။ ပေႃးတေႃႇမႅၼ်ႈ ပဵၼ်တွၼ်ႈ ပဵၼ်တွၼ်ႈၼႆၵေႃႈ ႁႅင်းမၼ်းတေၸွႆႈၵူၼ်းၵေႃႉၼၼ်ႉလႆႈလီၼၼ်ႉၼႃႇၼေႃႈ။ ပေႃးႁဝ်းတေႃႇဢမ်ႇမႅၼ်ႈၼႆ တေပဵၼ်ၸိူင်ႉႁိုဝ်ၼႆ ၵူၼ်းထႆးၼႆႉ တင်းၵႂၢမ်းတႆးၼႆႉ ပွင်ႇၵၼ်ၼႃႇ။ ၵႂၢမ်းထႆးတင်းၵႂၢမ်းတႆးၼႆႉ ပွင်ႇၵၼ်။ ၶေႃႈၼႆႉၼႃႇ ဢၼ်ၶႃႈလၢတ်ႈၼႆႉ ပွင်ႇၵၼ်။ ၵႂၢမ်းတႆးၼႆႉဝႃႈ ႁၵ်ႉတႄႉတႄႉၼႃႇ ႁၵ်ႉတႄႉတႄႉ ႁၵ်ႉတႄႉတႄႉၼႆႉ ၵူၼ်းထႆးၼႆႉ ပိူၼ်ႈဝႃႈ ႁၵ်ႉမူတ်းၸႂ်ၼႆဝႃႇ ႁၵ်ႉမူတ်းၸႂ် ႁၵ်ႉတင်းတူဝ်တင်းၸႂ်ၼၼ်ႉၼႃႇ ၶဝ်ႁွင်ႉႁၵ်ႉမူတ်းၸႂ် ၵႂၢမ်းထႆးၼႆႉ။ ပေႃးႁဝ်းဝၢင်းတူဝ်မၼ်းၽိတ်းၼႃႇ ပေႃးႁဝ်းဝၢင်းတူဝ်မၼ်းၽိတ်း ပေႃးႁဝ်းဢဝ်တူဝ်တီႈလီၵူဝ် တူဝ်တီႈမီးဢမ်ႇၼၢတ်ႈမႃးဝၢင်းသႂ်ႇ တၢင်ႇဢၼ်တီႈႁဝ်း တူဝ်ႁဝ်းၼႆႉ မၼ်းတေပဵၼ်ၸိူင်ႉႁိုဝ် ပဵၼ်ၵႂႃႇ ၸႂ်မူတ်းႁၵ်ႉၼႆၵမ်းလဵဝ်။ ၸႂ်မူတ်းပႅတ်ႈလႃႈ တၢင်းႁၵ်ႉၼႃႇ။ ၵႆႉယိၼ်းပီႈၼွင်ႉတႆး ဢမ်ႇၸႂ်ႈ၊ ပီႈၼွင်ႉတႆးဝႃႈ သဵင်ႈၸႂ်ယဝ်ႉဝႃႈ၊ သဵင်ႈၸႂ်ဝႃႈ၊ ဢမ်ႇပႃးၸႂ်ဝႃႈ၊ ပွင်ႇဝႃႈ မူတ်းၸႂ်တၢင်းႁၵ်ႉယဝ်ႉ။ ၵႃႈတီႈတူဝ်ႁဝ်းၼႆႉ ႁဝ်းလူဝ်ႇဢဝ်ဢၼ်လီသႂ်ႇ တီႈ တီႈသိုဝ်ႈတူဝ်ႁဝ်းၼႆႉ တူဝ်လီသႂ်ႇ တူဝ်ဢၼ်လီၼၼ်ႉ ဢဝ်မႃးသႂ်ႇတီႈတူဝ်ႁဝ်းၼႆႉၵမ်းလဵဝ် မၼ်းတေပဵၼ်မဵတ်ႉတႃႇၼေႃႈ။ ပေႃးႁဝ်းၶႂ်ႈမီးငိုၼ်းၼႆၵေႃႈ ႁဝ်းဢဝ်တူဝ်ငိုၼ်းမႃးသႂ်ႇတီႈသိုဝ်ႈတူဝ်ႁဝ်းၼႆႉၵမ်းလဵဝ်။ ပေႃးႁဝ်းၶႂ်ႈမီးၸိုဝ်ႈသဵင်ၼႆၵေႃႈ ဢဝ်တူဝ်မီးၸိုဝ်ႈသဵင်လီမႃးသႂ်ႇၵႃႈၼႆႉၵမ်းလဵဝ်ၼႃႇ။ သႂ်ႇတီႈတူဝ်ႁဝ်းၼႆႉ မၼ်းပဵၼ်တွၼ်ႈ ပဵၼ်တွၼ်ႈၵၼ်။ ပေႃးႁဝ်းၶႂ်ႈႁႂ်ႈႁႅင်းၼႆ ႁဝ်းလူဝ်ႇသိုဝ်ႉတီႈၵူၼ်းႁူႉမၼ်းၼႃႇ၊ သိုဝ်ႉတီႈၵူၼ်းႁူႉ။ ပေႃးႁဝ်းၶႂ်ႈပဵၼ်ၵူၼ်းႁူႉၼႆၵေႃႈ မၼ်းပဵၼ်လႆႈၵူႈၵေႃႉၶႃႈ။ ၵၢပ်ႈပၢၼ်တေႃႈလဵဝ်ၼႆႉ သူၸဝ်ႈၵေႃႈပဵၼ်လႆႈၶႃႈ၊ ပဵၼ်လႆႈၵူႈၵေႃႉၶႃႈ။ ဢၼ်ထွမ်ႇၶႃႈၼႆႉ သူၸဝ်ႈၵေႃႈပဵၼ်ၵူၼ်းလၵ်းလႅမ်ၵူႈၵေႃႉ၊ ပဵၼ်ၵူၼ်းမီးပိင်ႇၺႃႇၵူႈၵေႃႉ၊ ပဵၼ်ၵူၼ်းမီးၼမ်ႉၵတ်ႉၵူႈၵေႃႉ။ ၶႃႈယုမ်ႇဝႃႈ ပဵၼ်လႆႈၵူႈၵေႃႉ။ ပေႃးၶႂ်ႈလဵပ်ႈႁဵၼ်းတူၺ်းဝႃႈ လၢႆးဝၢင်း မၢႆၸၢၵ်ႈလၢတ်ႈၼႆႉ ႁႂ်ႈမႅၼ်ႈမဵဝ်းၼႆႉ ဝၢင်းၸိူင်ႉႁိုဝ်ၼႆႉ ၵေႃႈပိူင်ၼမ်ၼႃႇ တေႃႈလဵဝ်ၼႆႉ။ သိုဝ်ႉတူၺ်းပပ်ႉလိၵ်ႈၼႃႇ၊ တူၺ်းလၢႆလၢႆၸဝ်ႈ တူၺ်းလၢႆလၢႆပပ်ႉ တူၺ်းလၢႆလၢႆသလႃႇ၊ ပေႃးဝႃႈသလႃႇဢၼ်တႅမ်ႈမႃးမၵ်းၵေႃႈၼမ် သူၸဝ်ႈၵေႃႈတေၶဝ်ႈၸႂ် ပွင်ႇၸႂ် လႅင်းၸႂ်ၵႂႃႇ။ ဢမ်ႇၼၼ်ၵေႃႈ ၵႂႃႇၶိုၼ်ႈႁဵၼ်းၼႃႇ၊ ပေႃးၵႂႃႇၶိုၼ်ႈႁဵၼ်း ပေႃးဢမ်ႇၶိုၼ်ႈႁဵၼ်းတႄႉ ပိူၼ်ႈလၢတ်ႈၶႃႈ ဢၼ်ၼႆႉလႄႈ ဢၼ်တီႈဝၢင်းႁႂ်ႈမႅၼ်ႈၼႆႉ ပေႃးဢမ်ႇၶိုၼ်ႈႁဵၼ်းတႄႉ ပိူၼ်ႈလၢတ်ႈ။ ပေႃးဝႃႈႁႂ်ႈမႃးဢွၵ်ႇၶၢဝ်ႇ ႁႂ်ႈလၢတ်ႈၼႂ်းလၢႆးၵၢၼ်ၸိူဝ်းၼႆႉၼႆႉ ၶဝ်ဢမ်ႇလၢတ်ႈ ၶဝ်ဢမ်ႇယွမ်းလၢတ်ႈၶႃႈ။ ၶႃႈႁဝ်းထွမ်ႇတႃႇသေႇ မၼ်းမီးသလႃႇၵေႃႉလႂ်ယွမ်းလၢတ်ႈဝႃႈ ဝၢင်းႁႂ်ႈမႅၼ်ႈၼႆႉ ဝၢင်းၸိူင်ႉႁိုဝ်ၼႆႉ မၼ်းပဵၼ်ၵႂၢမ်းလပ်ႉၶဝ်ၼႃႇ ၵႂၢမ်းလပ်ႉၶဝ်။ ပေႃးၶႂ်ႈႁူႉ လူဝ်ႇၵႂႃႇၶိုၼ်ႈႁဵၼ်း ပဵၼ်တပႄးၶဝ် ၵူၼ်းဢၼ်လင်လင်ၼႆႉၼႃႇ ၶဝ်ႁွင်ႉၶဝ် 2 လိူၼ် 3 လိူၼ် ၶဝ်ႁွင်ႉပွၵ်ႈ။ မိူဝ်ႈလဵဝ်ၼႆႉ မၼ်းၵႃႈဝႃႈ မိူဝ်ႈၵူႈပွၵ်ႈၶဝ်ၶႃႈႁဵၼ်းၼႆႉၵႃႈၼႃႇ ၵႃႈၵူႈပွၵ်ႈၼႆႉ တေႃႈလဵဝ်ၼႆႉ မၼ်းၵႃႈၼႆႉ မိူဝ်ႈဝႃးၼႆႉ ဢွၵ်ႇမႃးၵေႃႈ မၼ်းတေႁဵၼ်း မၼ်းပိုတ်ႇႁဵၼ်း မၼ်းဝႃႈ မၼ်းတေဢဝ်ၼိုင်ႈၵေႃႉၼႆႉ 4,900 ပွင်ႇဝႃႈ 5,000 ၼၼ်ႉလႄႈၼႃႇ။ 4,999 ဝၢတ်ႇ ပွင်ႇဝႃႈ 5,000။ ပေႃးမီးငိုၼ်း 5,000 ၵေႃႈ ၵႂႃႇၶိုၼ်ႈႁဵၼ်းလႆႈၼႃႇ ၵႂႃႇႁဵၼ်း။ ပေႃးၵႂႃႇႁဵၼ်းယဝ်ႉၼႆ သူၸဝ်ႈတေႁူႉဝႃႈ ဢေႃႈ ၼၼ်ႉၼႃႇ ၵႂၢမ်းလပ်ႉၶဝ် ၶဝ်လၢတ်ႈမိူဝ်ႈၼၼ်ႉၼႃႇ။ ပေႃးလၢတ်ႈယဝ်ႉၼႆ သူၸဝ်ႈၵေႃႈ မႃးပဵၼ်သလႃႇဝၢင်းတူဝ် ၼပ်ႉမၢႆၽူင်းလႆႈ ထႅင်ႈၵေႃႉၼိုင်ႈ ၽႂ်ၵေႃႈပဵၼ်လႆႈၶႃႈၼႃႇ ၵႂႃႇႁဵၼ်းၶႃႈလႃႈ။ ၵၢပ်ႈပၢၼ်မိူဝ်ႈလဵဝ်ၼႆႉ လူဝ်ႇႁဵၼ်းတိၵ်းတိၵ်းၶႃႈ လူဝ်ႇႁဵၼ်းတၢင်းႁူႉတိၵ်းတိၵ်းၶႃႈ။ ပေႃးဝႃႈမၼ်းပဵၼ်ၵၢပ်ႈပၢၼ်ပိူၼ်ႈၶိုၼ်ႈယႂ်ႇမႂ်ႇသုင်ဢႃႈၼႃႇ ၵၢပ်ႈပၢၼ်ပိူၼ်ႈၶိုၼ်ႈယႂ်ႇမႂ်ႇသုင်ဢႃႈ ႁဝ်းလူဝ်ႇၶတ်းၸႂ်ႁဵၼ်း။ ႁဝ်းၶႂ်ႈႁူႉသင် ႁဝ်းၵေႃႈၶဝ်ႈႁဵၼ်း ဢၼ်ႁဝ်းၶႂ်ႈႁူႉၼၼ်ႉ မၼ်းမီးၵူႈပၢႆးၼႃႇ။ ပေႃးၶႂ်ႈမေႃႁဵတ်းသူမ်ႈတမ်ၼႆၵေႃႈ ၵႂႃႇႁဵၼ်းသူမ်ႈတမ်မႃးႁဵတ်းၶၢႆၼႃႇ။ ပေႃးၶႂ်ႈမေႃႁဵတ်းၶဝ်ႈၶႃမူၼႆၵေႃႈ ၵႂႃႇႁဵၼ်းၶဝ်ႈၶႃမူမႃးၶၢႆ။ ပေႃးၶႂ်ႈၶၢႆၶဝ်ႈသွႆးၼႆၵေႃႈ ၵႂႃႇႁဵၼ်းလၢႆးႁဵတ်းၶဝ်ႈသွႆးမႃးၶၢႆ။ ပေႃးႁဝ်းၶႂ်ႈမေႃယဵပ်ႉၶူဝ်းၼႆၵေႃႈ ႁဝ်းၵႂႃႇသွၼ်လၢႆးယဵပ်ႉၶူဝ်း မႃးယဵပ်ႉၶူဝ်းၶၢႆ။ ပေႃးႁဝ်းၶႂ်ႈမေႃသင်ၼႆၵေႃႈ ႁဝ်းၵႂႃႇၶဝ်ႈႁဵၼ်းဢၼ်ႁဝ်းၶႂ်ႈမေႃၼၼ်ႉ ၸွမ်းၼင်ႇတၢင်းၶႂ်ႈမေႃႁဝ်းၼႃႇ ဝႃႇသၼႃႇႁဝ်း တၢင်းၶႂ်ႈမေႃႁဝ်းၼႃႇ ႁဝ်းၶဝ်ႈႁဵၼ်း။ ပေႃးႁဝ်းၶဝ်ႈႁဵၼ်းႁဝ်းမေႃၼႆ ႁဝ်းၶိုၼ်းမႃးႁဵတ်းၵိၼ်လဵင်ႉၸႂ်ႁဝ်းလႆႈၶႃႈ။ ပိင်ႇၺႃႇၼႆႉ ၶဝ်ၽုၺ်ႇပၼ်ၵူႈမဵဝ်းၶႃႈ။ ၼွၵ်ႈသေဝႃႈ လၢႆးဝၢင်းမၢႆၽူင်းယဝ်ႉၵေႃႈ မီးထႅင်ႈဢႃႈ တေႃႈလဵဝ်ၼႆႉ မီးသလႃႇၵေႃႉၼႆႉ သွၼ်ႁႂ်ႈလၵ်းလႅမ်ၼႆၵေႃႈမီးၶႃႈ တီႈမိူင်းၵွၵ်ႇၼႆႉၼႃႇ။ ၶႃႈယင်းဢဝ်မႃးပဵၼ်တႆးၵေႃႉၶႃႈဝႆႉၼႃႇ။ မၼ်းၵေႃႈႁဵၼ်း မၼ်းၵေႃႈႁပ်ႉႁဵၼ်းၵူႈလိူၼ်ၶႃႈ ၵေႃႉၼႆႉၼႃႇ မၼ်းလင်ၶႃႈ သွၼ်လၵ်းလႅမ်ၼႆႉၼႃႇ သွၼ်လၵ်းလႅမ် လၵ်းလႅမ်မၼ်းၵေႃႈလႆႈငိုၼ်းၼႃႇ ပေႃးၵႂႃႇၶိုၼ်ႈတိင်ႇၸဝ်ႈ ဢၼ်ၼၼ်ႉၵေႃႈမီးၶႃႈ။ ပေႃးဝႃႈ ပေႃႈမႄႈပီႈၼွင်ႉၶဝ်တၼ်းၼႆႉ တူၺ်းၶႃႈလႃႈ ၶဝ်ႈတူၺ်းၼႂ်းယူႇထုပ်ႉၼႃႇ ၶဝ်ႈတူၺ်းၼႂ်းယူႇထုပ်ႉ ၶႂ်ႈလႆႈတၢင်းႁူႉၸိူင်ႉႁိုဝ်ၼႆၵေႃႈ သူၸဝ်ႈတႅမ်ႈၶဝ်ႈၵႂႃႇလႃႈၼႃႇ။ ပၢႆးမၢၵ်ႈမီး လွင်ႈၵူႈပၢႆးပၢႆးၶႃႈ မၼ်းပိူၼ်ႈတိုၼ်းပိုတ်ႇႁဵၼ်းၼေႃႈ မၼ်းမီးသလၢင်ႇၶႃႈ တေႃႈလဵဝ်ၼႆႉၼႃႇ။ ႁဝ်းၶႃႈလူဝ်ႇႁႃၵူၺ်း တၢင်းႁူႉၼႆႉ ပေႃးႁဝ်းႁႃလႆႈတႄႉတႄႉ ႁဝ်းၶႃႈလူဝ်ႇၵႆႉၵူၺ်းၼႃႇ။ မိူဝ်ႈၼႆႉ ၶႃႈမႃးလၢတ်ႈလွင်ႈထၢတ်ႈပၼ် ပေႃႈမႄႈပီႈၼွင်ႉၶဝ် ၶၢဝ်းယၢမ်းၵေႃႈထိုင်ၸူဝ်ႈမူင်းယဝ်ႉ ၵေႃႈ ၶႃႈၵေႃႈၶိုၼ်းလၢတ်ႈဝႃႈ ထၢတ်ႈဢၼ်ၶႃႈလၢတ်ႈၼၼ်ႉ သူၸဝ်ႈတႅမ်ႈဝႆႉႁေ ၵေႃႈတူၺ်းယင်းၽႂ်မၼ်းၶႃႈၼၼ်ႉလႄႈၼႃႇ။ မၼ်းၵေႃႈ ဢမ်ႇလမ်ႇလွင်ႈၵႃႈႁိုဝ် ၵူၺ်းၵႃႈ လူဝ်ႇႁူႉဝႆႉၵႃႈၼၼ်ႉၼႃႇ။ ပေႃးႁူႉဝႆႉၼႆၵေႃႈ တေမႅၼ်ႈၸွမ်းၼင်ႇ တၢင်းလူဝ်ႇသူၸဝ်ႈၼၼ်ႉၼႃႇ။ မၢင်ၵေႃႉ ၶႃႈၼႆႉမႅၼ်ႈထၢတ်ႈလူမ်းဢိူဝ်ႈ၊ ၶႃႈၼႆႉမႅၼ်ႈထၢတ်ႈၼမ်ႉဢိူဝ်ႈ၊ ၶႃႈၼႆႉမႅၼ်ႈထၢတ်ႈၾႆးဢိူဝ်ႈ၊ ၶႃႈၼႆႉမႅၼ်ႈထၢတ်ႈလိၼ်ဢိူဝ်ႈ၊ ၶႃႈၼႆႉမႅၼ်ႈထၢတ်ႈၶမ်းဢိူဝ်ႈ ၼႃႇ။ ထၢတ်ႈၶမ်းၼႆႉတႄႉ မႅၼ်ႈၵူႈၵေႃႉၼႃႇ၊ မၼ်းၸိူၵ်ႈၵူႈၵေႃႉ မၼ်းၶဝ်ႈလႆႈၵူႈၵေႃႉၼႃႇ။ ၵေႃႈၸိူၵ်ႈထၢတ်ႈလႂ်ၵေႃႈ လိူၵ်ႈႁဵတ်းဢဝ်ၼႃႇ။ ပေႃးႁဝ်းႁႃတူၺ်း ႁဝ်းၶႂ်ႈလႆႈတူဝ်ၼပ်ႉၼႆႉ ႁႂ်ႈပဵၼ်ထၢတ်ႈၾႆးၼမ်ၼမ်ၼႆၵေႃႈ ႁဝ်းၵေႃႈလိူၵ်ႈဢဝ်ထၢတ်ႈၾႆး ထၢတ်ႈၾႆးႁႂ်ႈၼႆၵေႃႈလႆႈ။ ပေႃးတူဝ်ၼပ်ႉၼႆႉ ႁႂ်ႈပဵၼ်ထၢတ်ႈထွင်း ထၢတ်ႈထွင်းၼႆၵေႃႈ ထၢတ်ႈၶမ်း ထၢတ်ႈၶမ်းၼႆၵေႃႈ ႁဝ်းလိူၵ်ႈဢဝ်ထၢတ်ႈၶမ်းၵေႃႈလႆႈ။ ပေႃးႁဝ်းၸိူၵ်ႈထၢတ်ႈလိၼ်ၼႆၵေႃႈ လိူၵ်ႈဢဝ်တူဝ်ထၢတ်ႈလိၼ် ထၢတ်ႈလိၼ် ပဵၼ်ၵူႈ ပဵၼ်ၵူႈ ႁႂ်ႈၼၼ်ႉၵေႃႈလႆႈၼႃႇ။ ႁဝ်းၶႃႈလၢတ်ႈၼႄသူၸဝ်ႈ ဢၼ်လၢတ်ႈၼႄလွင်ႈထၢတ်ႈၼႆႉ ၶႃႈယိၼ်းမီးသၢမ်ၵေႃႉပႃးၶႃႈၼႃႇၵႄႈ။ ပိူၼ်ႈလၢတ်ႈလီလၢတ်ႈၶႃႈ ထၢတ်ႈၼႆႉ မီးသၢမ်ၵေႃႉၵႄႈ ဢၼ်တီႈလၢတ်ႈလွင်ႈထၢတ်ႈၼႆႉၼႃႇ။ သၢမ်ၵေႃႉသီႇၵေႃႉၵႃႈၼၼ်ႉၼႃႇ။ မီးသြႃႇၶႄႇၵေႃႉ ဢၼ်ၼႆႉၵေႃႈလၢတ်ႈၶႃႈ မၼ်းၵေႃႈလၢတ်ႈလွင်ႈထၢတ်ႈၵေႃႈ ၵူၺ်းၵႃႈ ဢၼ်တီႈဢွၵ်ႇမႃးပဵၼ်လၢတ်ႈၽႃႇသႃႇထႆးတႄႉ မီးမွၵ်ႈသၢမ်ၵေႃႉသီႇၵေႃႉ သၢမ်ၵေႃႉၵႃႈၼႃႇ။ ထၢတ်ႈၼႆႉၵေႃႈ ၶဝ်ဝႆႉ လမ်ႇလွင်ႈပိူင်ၼိုင်ႈၶႃႈ။ ၵွပ်ႈပိူဝ်ႈၸိူင်ႉၼၼ် ၶႃႈၵေႃႈဢဝ်မႃးတွၼ်းပၼ် ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်းႁဝ်းၶဝ် ၵဵပ်းတႅမ်ႈဝႆႉ မၢႆဝႆႉၼႃႇ။ ၵေႃႈထၢတ်ႈၼႆႉၵေႃႈ လမ်ႇလွင်ႈပိူင်ၼိုင်ႈၶႃႈၼႃႇ လမ်ႇလွင်ႈၶႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ မီးဢၵျူဝ်းယူႇၶႃႈ သူၸဝ်ႈ တင်းၼမ်တင်းၵႄႇ တိုၼ်းမီးဢၵျူဝ်း ၶႃႈမႃးတွၼ်းပၼ်သူၸဝ်ႈၼႃႇ။ ဢၼ်သူၸဝ်ႈထၢမ်မႃးၼႆႉၵေႃႈ ၶႃႈတေတွပ်ႇၵူႈၵေႃႉ တႄႇဝႃႈ ၶႃႈတေတႅမ်ႈပဵၼ်လိၵ်ႈတႆးတွပ်ႇတီႈလင်ၼႃႇ။ ၶႃႈတေတႅမ်ႈပဵၼ်လိၵ်ႈတႆး ႁႂ်ႈတွပ်ႇပၼ်တီႈလင်ၶႃႈ။ ပေႃႈမႄႈပီႈၼွင်ႉၶဝ် ၵူႈၵေႃႉၵူႈၵူၼ်းၶႃႈၼေႃႈ။ ၵေႃႈ ၶၢဝ်းယၢမ်းထိုင်ၶႃႈၼေႃႈ။ ၶွပ်ႈၶုၼ်းၶႃႈ ၶွပ်ႈၶုၼ်းၵူႈၵေႃႉၶႃႈ ၶွပ်ႈၸႂ်ၶႃႈ။ ႁႃႈမႃးသုင်ၶႃႈ။ ယွၼ်းသူးႁႂ်ႈၵူႈၵေႃႉ ၸူၵ်ႈလီ လၢပ်ႈလီၼႃႇ။ မိူဝ်ႈၽုၵ်ႈၼႆႉ ဝၼ်းထီႉ 16 ဝၼ်းသထေးၵိူတ်ႇၼႃႇ ႁႂ်ႈပႃး ၼႃႇ ႁႂ်ႈၸူၵ်ႈလီ လၢပ်ႈလီၶႃႈၼေႃႈ။ ႁႂ်ႈလႆႈထုၵ်ႇရၢင်းဝၼ်းယႂ်ႇၵၼ် ၵူႈၵေႃႉၵူႈၵူၼ်းၶႃႈ။ ယွၼ်းသူးႁႂ်ႈယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ ၶိုၼ်ႈယႂ်ႇမႂ်ႇသုင် ႁႂ်ႈမီးငိုၼ်းမီးၶမ်းၼမ်ၼမ် ႁႂ်ႈပဵၼ် မႁႃႇဢမ်းၼၢတ်ႈ ပၢႆးမၢၵ်ႈမီး သၢင်ႈတူဝ်ၸဝ်ႈၵဝ်ႇလႄႈသင် မုၵ်ႉၸုမ်းၸဝ်ႈၵဝ်ႇလႄႈသင် ၸိူဝ်ႉၶိူဝ်းၸဝ်ႈၵဝ်ႇလႄႈသင် ဝၢၼ်ႈမိူင်းၸဝ်ႈၵဝ်ႇလႄႈသင် ႁဵတ်းလႆႈၵႆၵေႃႈ ႁဵတ်းတိၵ်းတိၵ်းၶႃႈ။ ပဵၼ်လွင်ႈပၢႆးမၢၵ်ႈမီးၶႃႈ တီႈၶႃႈမႃးလၢတ်ႈၼႆႉ။ သူၸဝ်ႈ ႁႂ်ႈၶိုၼ်ႈယႂ်ႇမႂ်ႇသုင် ႁႂ်ႈမၢၵ်ႈမီး ႁႂ်ႈပဵၼ်ပေႃႈလဵင်ႉပိူၼ်ႈ ႁႂ်ႈပဵၼ်မႄႈလဵင်ႉပိူၼ်ႈၶႃႈ ၵူႈၵေႃႉၵူႈၵူၼ်းၶႃႈၼေႃႈ။ ၶႃႈ ယိၼ်းလီၶႃႈ မႂ်ႇသုင်ၶႃႈ။